ၶၢဝ်ႇ သိုၵ်းၵူဝ်းၵၢင်ႉ MNDAA တိုၵ်းသူၼ်းသိုၵ်း TNLA ႁႂ်ႈမႃးဝၢင်းၶိူင်ႈၵွင်ႈၵၢင်ႇ တီႈလုမ်းၸႄႈဝဵင်း MNDAA ၼႂ်းဝဵင်းၵူတ်ႉၶၢႆ။ ၽူႈၶဝ်ႈၸုမ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၸိူဝ်းၸႃႉဢၼ်ပၢႆႈမုၵ်ႉသွၼ်ႈတူဝ်ဝႆႉယူႇ တီႈၼႂ်းၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇၼၼ်ႉ သင်ၸိူဝ်ႉဝႃႈ မႃးလူင်းသဵၼ်ႈၸိုဝ်ႈသဵၼ်ႈမၢႆ တီႈလုမ်းၸႄႈဝဵင်း တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉ ၸၢဝ်းၶိူဝ်းမိူင်းမၢၼ်ႈ MNDAA သေ ဝၢင်းၶိူင်ႈၵွင်ႈၵၢင်ႇလႄႈ ၶူဝ်းၼုင်ႈ ယူႇသဝ်းမိူၼ်ၵူၼ်းမိူင်း ပေႃးၼႆတႄႉၸိုင် တၵ်းတေလႆႈၶိုၼ်း ပွၵ်ႈမိူဝ်းႁိူၼ်းၽႂ်မၼ်းၼႆ သိုဝ်ႇၶၢဝ်ႇ LLD ဢွၵ်ႇဝႆႉၼင်ႇၼႆ။ ၽူႈမီးပုၼ်ႈၽွၼ်း MNDAA ၵေႃႉၼိုင်ႈလၢတ်ႈဝႃႈ ၽွင်းယၢမ်းဢၼ်ပဵၼ်ပၢင်တိုၵ်းၵၼ်ၼၼ်ႉ ၽၢႆႇၵူၼ်းၸိူဝ်းၶဝ်ႈပႃး သိုၵ်းၵူၼ်းမိူင်း TNLA လႄႈ ၵူၼ်းသိုၵ်းၶဝ်ၸိူဝ်းၼၼ်ႉ ဢွၼ်ၵၼ်ၵူဝ်ႁႄသေ ဢွၵ်ႇပၢႆႈသွၼ်ႈမႅပ်ႉတူဝ်ယူႇဝႆႉၸိူဝ်းၼၼ်ႉ ဢမ်ႇဝႃႈယၢမ်းလဵဝ် တေမႅပ်ႉသွၼ်ႈယူႇႁိုဝ် ဢမ်ႇလႆႈပႅပ်ႉသွၼ်ႈတူဝ်ၵေႃႈယဝ်ႉ ႁႂ်ႈဢွၼ်ၵၼ်ႁိပ်ႈမႃးလူင်းသဵၼ်ႈမၢႆ တီႈလုမ်းၸႄႈဝဵင်း MNDAA သေ ပွၵ်ႈမိူဝ်းပဵၼ်ၵူၼ်းမိူင်းၶိုၼ်းမိူၼ်ၵဝ်ႇလႆႈၼႆယဝ်ႉ။ ၵၢၼ်ၵဵပ်းသဵၼ်ႈမၢႆႁူဝ်ၵူၼ်းၼႆႉ ဢမ်ႇၸႂ်ႈဝႃႈတေတီႉၺွပ်းသေဢိတ်းဝႃႈၼႆ။ ယဝ်ႉၵေႃႈလၢတ်ႈပႃးထႅင်ႈဝႃႈ ၽူႈပၼ်ၶၢဝ်ႇလႄႈ ၽူႈဢၼ်ၵမ်ႉထႅမ်ပၼ်ၶဝ်ႈၼမ်ႉတၢင်းၵိၼ် TNLA ၶဝ် ဢၼ်ပူၼ်ႉမႃးၸိူဝ်းၼၼ်ႉ တေဢမ်ႇတီႉၺွပ်းလႄႈ ဢမ်ႇလူဝ်ႇလႆႈၵူဝ်သင်ဝႃႈၼႆ။ ၼွၵ်ႈလိူဝ်သေၼၼ်ႉၵေႃႈ သိုပ်ႇလၢတ်ႈထႅင်ႈဝႃႈ ၵူၼ်းႁိူၼ်း ၵူၼ်းယေး ၵူၼ်းသိုၵ်း TNLA ၸိူဝ်းထုၵ်ႇတီႉၺွပ်းလႆႈၼၼ်ႉ လႆႈထုၵ်ႇၵုမ်းၶင်ဝႆႉတီႈဝဵင်းမိူင်းၵူဝ်းသေ ၸိူဝ်းၶဝ်ဢမ်ႇလႆႈထုၵ်ႇၺႃးတဵၵ်းတဵင် ပေႃႉထုပ်ႉသင်လႄႈ ယႃႇမႆႈၸႂ်သင်ၼႆယဝ်ႉ။ သိုပ်ႇလၢတ်ႈထႅင်ႈဝႃႈ သင်ဝႃႈၺႃးတီႉၺွပ်းတီႈလၢၼ်ႇ MNDAA သေ မီးသဵၼ်ႈမၢႆဝႆႉ ပေႃးဝႃႈၼႆၸိုင် ဢမ်ႇလူဝ်ႇမႆႈၸႂ်သင်။ သင်ဝႃႈမီးၵွင်ႈၵၢင်ႇ ဢမ်ႇၼၼ် ၶူဝ်းသိုၵ်းၼႆ ႁႂ်ႈမႃးမွပ်ႈပၼ်သေၵမ်း။ လွင်ႈၼႆႉ ဢမ်ႇၸႂ်ႈဝႃႈတေသိမ်းဢဝ်ၶိူင်ႈၵွင်ႈၵၢင်ႇ TNLA ၶဝ်။ ပေႃးဝႃႈၽူႈယႂ်ႇၵူၼ်းလူင်ၶဝ် တူၵ်းလူင်းလႆႈၸႂ်ၵၼ်ယဝ်ႉၼႆ ႁဝ်းတေမွပ်ႈပၼ် TNLA ၶဝ်ၶိုၼ်းယူႇ။ ႁဝ်းၶႃႈသိမ်းဝႆႉၼႆႉ ၸူဝ်ႈၵႅပ်ႉၵူၺ်းဝႃႈၼႆ။ ယဝ်ႉၵေႃႈ လွင်ႈဢၼ်မီးၶၢဝ်ႇဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ MNDAA ၵဵပ်းသိုၵ်းမႂ်ႇ ဢဝ်ၵူၼ်းၼုမ်ႇတဢၢင်းသေ လွၵ်ႇငိုတ်ႈဝႃႈ တေၶဝ်ႈႁဵတ်းသိုၵ်းၼႆၼၼ်ႉၵေႃႈ မၼ်းပၢၵ်ႈထဵင်ပႅတ်ႈဝႃႈ ပဵၼ်ၶၢဝ်ႇၽၢင်းၵူၺ်းၼႆယဝ်ႉ။ ဝၢႆးသေသိုၵ်းၵူဝ်းၵၢင်ႉ လႆႈပဵၼ်ပၼ်ႁႃၽိတ်းမေႃး လွင်ႈၼႃႈလိၼ်ၵၼ်တင်းသိုၵ်း TNLA တီႈၼႂ်းၸႄႈဝဵင်းၵူတ်ႉၶၢႆလႄႈ ၸႄႈဝဵင်းသႅၼ်ဝီ မိူဝ်ႈၼႂ်းလိူၼ်ပူၼ်ႉမႃးၼၼ်ႉယဝ်ႉ ၽၢႆႇသိုၵ်း MNDAA ၶဝ်ႈလွၵ်ႇတိုၵ်းသိမ်းဢဝ် ဝဵင်းၵူတ်ႉၶၢႆသေ သိုပ်ႇၵုမ်းၵမ်ဢုပ်ႉပိူင်ႇၼႃႈလိၼ်ၵၢၼ်ၵႃႉၶၢႆ 105 လၵ်း မူႇၸေႊလႄႈ ဝၢၼ်ႈၸိူဝ်းႁိမ်းႁွမ်းၸိူဝ်းၼၼ်ႉသေ ၵၢၼ်ၽွင်းငမ်း TNLA ၶဝ်ၵေႃႈ ဢမ်ႇမီးယဝ်ႉဝႃႈၼႆ။ ဝၢႆးသေ TNLA လႄႈ MNDAA ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းလဝ်ႉၵၢႆႇ ၶဝ်ႈတင်း 4 ဝၼ်းယဝ်ႉ လႆႈႁူႉဝႃႈ ၽူႈဢွၼ်ႁူဝ်တင်းသွင်ၽၢႆႇ လႆႈၶေႃႈတူၵ်းလူင်းၵၼ်ၵမ်ႈၽွင်ႈ မိူၼ်ၼင်ႇၵၢၼ်ၵိုတ်းတိုၵ်း လွင်ႈ MNDAA တေသိုပ်ႇဢုပ်ႉပိူင်ႇၵုမ်းၵမ်ဝဵင်းၵူတ်ႉၶၢႆၵႂႃႇ၊ လွင်ႈ MNDAA ပွႆႇပၼ်ၽူႈယွမ်းသိုၵ်း TNLA 100 ပၢႆလႄႈ လွင်ႈသိုပ်ႇပဵၼ်ဢူၺ်းလီၵၼ်ၵႂႃႇၶၢဝ်းၼႃႈၸိူဝ်းၼႆႉဝႃႈၼႆ။ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၼၼ်ႉ လႆႈႁူပ်ႉထူပ်းဢုပ်ႇဢူဝ်းပႃး လွင်ႈၵႅတ်ႇၶႄတူင်ႇဝူင်းတဢၢင်း ၼႂ်းၸႄႈဝဵင်းၵူတ်ႉၶၢႆလႄႈ ဝၢၼ်ႈႁိမ်းႁွမ်း၊ လွင်ႈထိင်းသိမ်း ၾိင်ႈငႄႈၾိင်ႈထုင်းတဢၢင်း ဢိၵ်ႇတင်း လွင်ႈပၼ်ၶႂၢင်ႉႁႂ်ႈသိုၵ်း TNLA ၵႂႃႇမႃးလႄႈ လႅဝ်း ၼႂ်းပိုၼ်ႉတီႈဢၼ်မီးဢိူင်ႇဝၢၼ်ႈတဢၢင်းၸိူဝ်းၼၼ်ႉဝႃႈၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် ဝၢႆးသေ MNDAA သိမ်းလႆႈဝဵင်းၵူတ်ႉၶၢႆတင်းမူတ်းယဝ်ႉ MNDAA ဢထမ်ႇမၵဵပ်းသိုၵ်း တီႈၵူၼ်းဝၢၼ်ႈၸၢဝ်းတဢၢင်း။ တပ်ႉသိုၵ်းၵူဝ်းၵၢင်ႉ MNDAA မီးလွင်ႈတဵၵ်းတဵင်ၵဵပ်းသိုၵ်းမႂ်ႇ တီႈၵူၼ်းဝၢၼ်ႈၸၢဝ်းတဢၢင်း တီႈၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼႆ သိုဝ်ႇၶၢဝ်ႇပိုၼ်ႉတီႈလၢတ်ႈၵႂႃႇၼင်ႇၼႆ။ လႆႈႁူႉဝႃႈ တပ်ႉသိုၵ်းၵူဝ်းၵၢင်ႉ ဢဝ်ၶူဝ်းသိုၵ်းဢၢပ်ႈပၼ်တီႈဝၢၼ်ႈၸၢဝ်းတဢၢင်း ဢၼ်မီးၼႂ်းပိုၼ်ႉတီႈထုင်ႉမိူင်းၸီး တႃႈမိူင်းငႄးလႄႈ တႃႈၵႃႇၼႆး ၼႂ်းၸႄႈဝဵင်းၵူတ်ႉၶၢႆသေ တဵၵ်းၸႂ်ႉႁႂ်ႈၶဝ်ႁဵတ်းသိုၵ်းၼႆ လႅင်ႇၶၢဝ်ႇပိုၼ်ႉတီႈလၢတ်ႈၵႂႃႇၼင်ႇၼႆ။ မိူဝ်ႈၼႂ်းဝၼ်းထီႉ 22 လိူၼ်မၢတ်ႉၶျ်ၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈဢဝ်ၶူဝ်းသိုၵ်းဢၢပ်ႈပၼ်တီႈဝၢၼ်ႈၸၢဝ်းတဢၢင်း ဝၢၼ်ႈၵွင်းၼိမ်း၊ ပဵင်းလူင်၊ ၵွင်းၶၼ်၊ ၼမ်ႉမေႃႇလႄႈ ဝၢၼ်ႈၼမ်ႉသႃႇ ဢၼ်မီးၼႂ်းထုင်ႉမိူင်းၸီးၼၼ်ႉသေ လၢတ်ႈဝႃႈ တေလႆႈၶဝ်ႈၵႂႃႇႁဵတ်းသိုၵ်း ၼိုင်ႈဝၢၼ်ႈလႂ်သွင်ၵေႃႉဝႃႈၼႆ။ ပႅၵ်ႉသမ်ႉဝႃႈ ၶဝ်ဢၢပ်ႈပၼ်ၶူဝ်းသိုၵ်းသေ တိုၵ်းၸႂ်ႉၶဝ်ႈႁဵတ်းသိုၵ်းၼႆသေတႃႉ ဢမ်ႇလႆႈၵႂႃႇၶိုၼ်ႈပၢင်သွၼ်ၵၢၼ်သိုၵ်းသင်၊ ဢမ်ႇလႆႈၶဝ်ႈႁဵတ်းသိုၵ်းၸွမ်းပိူင်မၼ်းသေ တိုၵ်းၸႂ်ႉၶဝ်ႈႁဵတ်းသိုၵ်း မိူၼ်ၼင်ႇသိုၵ်းၵူၼ်းမိူင်း ဢၼ်တေလႆႈယူႇပႂ်ႉၼႂ်းဝၢၼ်ႈၼၼ်ႉၼႆယဝ်ႉ။ လႅင်ႇၶၢဝ်ႇၼၼ်ႉ သိုပ်ႇလၢတ်ႈဝႃႈ ႁႂ်ႈၵႂႃႇယူႇၼႂ်းတပ်ႉၶဝ်တႃႇသေႇ ပိူင်ၸိူင်ႉၼၼ်တႄႉ ဢမ်ႇပႆႇႁဵတ်းၼင်ႇၵဝ်ႇ။ တေႃႈလဵဝ် ၶဝ်ဢဝ်ၶူဝ်းသိုၵ်းမႃးဢၢပ်ႈပၼ်သေ ႁႂ်ႈၶိုၼ်းမိူဝ်းယူႇဝႆႉတီႈၼႂ်းဝၢၼ်ႈၼၼ်ႉၵူၺ်း။ ၶဝ်ႁႂ်ႈႁဝ်းၶႃႈ ၶဝ်ႈႁဵတ်းသိုၵ်းၵူၼ်းမိူင်းၸိူင်ႉၼၼ်ၵူၺ်း။ ၶၵ်ႉတီႈၼိုင်ႈၼႆႉ လူဝ်ႇလႆႈသၢင်ႈတပ်ႉၵႅၼ်ႇၶႅင်။ ၵူၼ်းပိုၼ်ႉတီႈၶဝ်ၵေႃႈ ၵွပ်ႈပိူဝ်ႈမၼ်းဢမ်ႇၸႂ်ႈတပ်ႉသိုၵ်းတူဝ်ၵဝ်ႇလႄႈ ၶဝ်ၵေႃႈဢမ်ႇၶႂ်ႈႁဵတ်းၼင်ႇၵဝ်ႇ။ ၵူၺ်းၵႃႈ သိုၵ်းၸဝ်ႈၵဝ်ႇ ဢမ်ႇပႄႉပိူၼ်ႈလႆႈၼၼ်ႉ ၸဝ်ႈၵဝ်ႇဢမ်ႇၸၢင်ႈႁဵတ်းႁိုဝ်ဝႃႈၼႆ။ ၼွၵ်ႈလိူဝ်သေၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ႁွင်ႉပၢင်ၵုမ်ၵူၼ်းဝၢၼ်ႈ တီႈၼႂ်းပိုၼ်ႉတီႈတႃႈမိူင်းငႄးလႄႈ တႅၵ်ႉၼၢႆးၼၼ်ႉသေ တဵၵ်းတဵင်ဢထမ်ႇမႁႂ်ႈၵူၼ်းပိုၼ်ႉတီႈ ၼုင်ႈၶူဝ်းသိုၵ်းၵူဝ်းၵၢင်ႉသေ ပေႃးဢမ်ႇႁဵတ်းဢမ်ႇလႆႈၼႆသေ ႁႂ်ႈႁဵတ်းသိုၵ်းၵူၼ်းမိူင်း တႃႇပႂ်ႉဝၢၼ်ႈ လႆႈႁူႉၸွမ်းၼင်ႇၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ဝၢႆးၼၼ်ႉ သိုၵ်းၵူဝ်းၵၢင်ႉမႃးႁွင်ႉလၢတ်ႈဝႃႈ ပေႃးၼႃႈႁိူၼ်းၼိုင်ႈလင် မီးၽူႈၸၢႆးသွင်ၵေႃႉ တေလႆႈၵႂႃႇႁဵတ်းသိုၵ်းၼိုင်ႈၵေႃႉ၊ ပေႃးမီးၼၢင်းယိင်းသၢမ်ၵေႃႉ တေလႆႈၵႂႃႇႁဵတ်းသိုၵ်းၼိုင်ႈၵေႃႉ။ ၵူၼ်းပိုၼ်ႉတီႈၶဝ် ဢမ်ႇၶႂ်ႈႁဵတ်း ဢမ်ႇႁတ်းလၢတ်ႈသင်ၶိုၼ်းလႄႈ ၸင်ႇလႆႈထွမ်ႇသေ ပွၵ်ႈမႃးၶိုၼ်းၼႆယဝ်ႉ။ သိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ တဵၵ်းတဵင်ဢထမ်ႇမၵဵပ်းသိုၵ်းမႂ်ႇ တီႈၵူၼ်းၸၢဝ်းၶိူဝ်း ၸိူဝ်းဢမ်ႇၸႂ်ႈၸၢဝ်းၵူဝ်းၵၢင်ႉၶဝ် ႁႂ်ႈၶဝ်ႈႁၢပ်ႇထၢမ်းၵၢၼ်သိုၵ်း တီႈၼႂ်းတပ်ႉသိုၵ်းၶဝ်သေ ၸႂ်ႉလွၵ်းလၢႆးဢုပ်ႉပိူင်ႇ ႁဵတ်းႁႂ်ႈၵူၼ်းပိုၼ်ႉတီႈလႆႈၵူဝ်ႁႄ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းလႅင်းႁုင်ႈမႂ်ႇ ဢွၵ်ႇၼႄ မီးဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ကွတ်ႉၶၢႆၼႆႉ စည်းကမ်းများ ချိုးဖောက်ကာ ပြင်းထန်စွာ အရေးယူမည်ဟု MNDAA ပြော။ ရှမ်းပြည်မြောက်ပိုင်း ပလောင် တအောင်း အမျိုးသားလွတ်မြောက်ရေးတပ်မတော် TNLA သိမ်းပိုက်ထားသော ကွတ်ခိုင်မြို့ကို မြန်မာ့အမျိုးသားဒီမိုကရက်တစ် မဟာမိတ်တပ်မတော် MNDAA တို့ မတ်လ 16 ရက်တွင် လွှဲပြောင်းရယူပြီးနောက် ဒေသခံများနှင့် မတ်လ 22 ရက် 23 ရက်၌ တွေ့ဆုံ၍ ၎င်းတို့၏ စည်းကမ်းများကို ဖောက်ဖျက်ပါက ပြင်းထန်စွာအရေးယူမည်ဟု ပြောဆိုခဲ့ကြောင်း ယနေ့ ထုတ်ပြန်ပါသည်။ MNDAA ထုတ်ပြန်ချက်တွင် ပြည်သူများအနေဖြင့် ဒေသတွင်းရှိ လောင်းကစား မူးယစ်ဆေးဝါးနှင့် အွန်လိုင်း ငွေလိမ်လုပ်ငန်း ကျားဖြန့်များကို ဝိုင်းဝန်းစောင့်ကြည့် သတင်းပေးပို့ကြရန်နှင့် ဆက်လက်နှိမ်နင်းသွားမည်ဖြစ်ကြောင်း ပြောထားပါသည်။ ထို့ပြင် ကွတ်ခိုင်မြို့ရှိ ဒေသခံများ၏ ဒေသတည်ငြိမ်ရေး၊ စိုက်ပျိုးထုတ်လုပ်မှု ပြန်လည်စတင်နိုင်ရေး၊ ကုန်ဈေးနှုန်းတည်ငြိမ်ရေး၊ လူမှုဘဝ ပြန်လည်ထူထောင်ရေး လုပ်ငန်းစဉ်များကို အုပ်ချုပ်ရေးကော်မတီမှ ကူညီဆောင်ရွက်ပေးမည်ဖြစ်ပြီး ပြည်သူများ ဒေသန္တရအုပ်ချုပ်ရေးတွင် ပါဝင်ရန် အကြံပြုဖိတ်ခေါ်ခဲ့သည်ဟု ထုတ်ပြန်ချက်မှာ ဖော်ပြထားပါသည်။ အထူးဒေသ 1 အနေဖြင့် ငြိမ်းချမ်းစွာ ဖွံ့ဖြိုးတိုးတက်ရေးနှင့် အမျိုးသားကိုယ်ပိုင်ပြဋ္ဌာန်းခွင့် လမ်းစဉ်ကို ဆက်လက်ကိုင်စွဲသွားမည်ဖြစ်ပြီး တိုင်းရင်းသားအားလုံး တန်းတူညီမျှရေး အလေးထားကာ မည်သည့် ခွဲခြားဆက်ဆံမှုကိုမျှ ပြုလုပ်မည်မဟုတ်ကြောင်း အာမခံခဲ့ပြီး ရိုးရာပွဲလမ်းသဘင်များကို လွတ်လပ်စွာကျင်းပနိုင်ကြောင်းနှင့် ပညာရေးတွင်လည်း မြန်မာ၊ တရုတ်၊ အင်္ဂလိပ်နှင့် အခြားတိုင်းရင်းသားဘာသာစကားများကို သင်ယူနိုင်သည်ဟု MNDAA ဆိုပါသည်။ MNDAA မှ ထိုသို့ပြောဆိုသော်လည်း ကွတ်ခိုင်မြို့ သိမ်းပြီးနောက် မတ်လ 21 ရက်တွင် တအောင်းအမျိုးသားအလံနှင့် စာ အသုံးမပြုရန်၊ ကျေးရွာဆိုင်းဘုတ်မှ စိမ်းဖြူစိမ်းအရောင်ရှိ တအောင်းအမျိုးသားအလံ ဆေးရောင်များ ဖျက်ပေးရန်၊ ကျေးရွာစာသင်ကျောင်းများ၌ တအောင်းအမျိုးသားအလံ ဖြုတ်ချပေးရန်၊ တအောင်းစာပေတွင် ရေးသားထားသည့် စာများ ဖျက်ပြီး ဆက်လက်အသုံးမပြုရန်နှင့် မလိုက်နာပါက အရေးယူမည်ဟု ဒေသခံတို့ကို ပြောဆိုခဲ့ကြောင်း ကွတ်ခိုင်ဒေသခံတစ်ဦးမှ ဧရာဝတီ ကို ပြောထားပါသည်။ မိူင်းတႆးႁဝ်းၶႃႈ ပွတ်းႁွင်ႇဢိတ်းၼိုင်ႈၶႃႈ။ ၵဵဝ်ႇလူၺ်ႈလွင်ႈ တပ်ႉသိုၵ်းၸုမ်းယိပ်းၵွင်ႈၵၢင်ႇ သွင်ၸၢဝ်းၶိူဝ်း သွင်ၸုမ်း မိူၼ်ၸိူင်ႉၼင်ႇ TNLA လႄႈတင်း MNDAA ၵူဝ်းၵၢင်ႉၶႃႈၼေႃႈ။ တပ်ႉသိုၵ်းသွင်ၸုမ်းလႄႈ သွင်ၶိူဝ်းၼႆႉ ႁိမ်ၼႃႈလိၼ်ၵၼ်မႃး မီးလွင်ႈတိုၵ်းယိုဝ်းၵၼ်ဢိတ်းဢွတ်း ယဝ်ႉၵေႃႈ မီးလွင်ႈၺွပ်းၵူၼ်းၵၼ်တင်းသွင်ၽၢႆႇ။ လိူဝ်ၼၼ်ႉၵေႃႈ မီးလွင်ႈႁိမ်ဢဝ်ၼႃႈလိၼ်ၼႃႈတီႈသေလႄႈ ယႃႉပႅတ်ႈပိုၼ်ႉတီႈ လုမ်းၵပ်းသၢၼ်တင်းသွင်ၽၢႆႇၶႃႈၼေႃႈ။ ၵူၺ်းၵႃႈ ပွၵ်ႈၵမ်းၼႆႉ ပၢင်တိုၵ်းယႂ်ႇၼႂ်းဝူင်ႈၵၢင် သွင်ၸၢဝ်းၶိူဝ်းၼႆႉ ဢမ်ႇၵိူတ်ႇၶိုၼ်ႈ ယွၼ်ႉပိူဝ်ႈ ၽၢႆႇတၢင်းမိူင်းၶႄႇၶဝ် ၶႂ်ႈႁႂ်ႈတပ်ႉသိုၵ်း MNDAA ၵူဝ်းၵၢင်ႉ ယိပ်းၵုမ်းၵမ်ၼႃႈလိၼ် သဵၼ်ႈတၢင်းၵၢၼ်ၵႃႉၶၢႆ ဢၼ်လုၵ်ႉဢဝ်မိူင်းတႆးပွတ်းႁွင်ႇ တႄႇဢဝ်ၼမ်ႉလၼ်ႈ တေႃႇပေႃးထိုင် လႅၼ်လိၼ်လဝ်ႉၵၢႆးၼႆႉ ဢၼ်ၼႆႉ ႁဵတ်းႁိုဝ်လႄႈ ၶႄႇၶဝ်ၼႆႉ ၶဝ်ၶႂ်ႈႁႂ်ႈၵူဝ်းၵၢင်ႉၵေႃႈ ၵုမ်းၵမ်လႃႇၼႆ။ ပေႃးဝႃႈ TNLA ၶဝ်ၵေႃႈ ၵုမ်းၵမ်ၼႆ ၶႄႇၶဝ်ဢမ်ႇပေႃးမၼ်ႈၸႂ် ၵေႃႈၶႂ်ႈႁႂ်ႈၵူဝ်းၵၢင်ႉၵုမ်းၵမ်။ ဢၼ်တီႈႁႂ်ႈၶႂ်ႈၵူဝ်းၵၢင်ႉၵုမ်းၵမ်ၼႆႉ ၶႄႇၶဝ်လၢတ်ႈမႃးႁိုင်ယဝ်ႉၶႃႈၼေႃႈ၊ တင်ႈတႄႇမိူဝ်ႈပၢင်တိုၵ်း 1027 ဢၼ်တပ်ႉသိုၵ်းၵူဝ်းၵၢင်ႉၶဝ် ယွမ်းထွႆဢွၵ်ႇတီႈဝဵင်းလူင်လႃႈသဵဝ်ႈ မိူဝ်ႈၼၼ်ႉၵေႃႈ လႆႈမီးလွင်ႈတူၵ်းလူင်းၵၼ်တင်း သိုၵ်းမၢၼ်ႈလႄႈ မိူင်းၶႄႇ။ ပေႃးဝႃႈမိူင်းၶႄႇႁဵတ်းႁႂ်ႈၵူဝ်းၵၢင်ႉထွႆဢွၵ်ႇဝဵင်းလႃႈသဵဝ်ႈလႆႈ သဵၼ်ႈတၢင်းၵၢၼ်ၵႃႉၶၢႆ မိူင်းတႆးပွတ်းႁွင်ႇ တင်ႈတႄႇၵူတ်ႉၶၢႆ တေႃႇပေႃးထိုင် 105 လၵ်း တင်းသၢႆမူႇၸေႊ ၸိူဝ်းၼႆႉၼႆႉ ႁႂ်ႈ MNDAA ၵူဝ်းၵၢင်ႉၵေႃႈ ၵုမ်းၵမ်ၼႆႉ လႆႈဝႃႈ တင်းၵူဝ်းၵၢင်ႉလႄႈ တင်းသိုၵ်းမၢၼ်ႈၼၼ်ႉၶႃႈၼေႃႈ။ ပေႃးဝႃႈပၼ်ၵူဝ်းၵၢင်ႉၵုမ်းၵမ်ၼႆ မၢၼ်ႈၵေႃႈ တေဢမ်ႇပေႃးၸႂ်တီႈၼႆႈ။ ၵေႃႈၼႆ ႁႂ်ႈသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉၼႆႉ ၵေႃႈၵုမ်းၵမ်သဵၼ်ႈတၢင်းၵၢၼ်ၵႃႉၶၢႆၼႆႉ။ ယွၼ်ႉၼၼ်လႄႈ လွင်ႈပၼ်ႁႃပၢင်တိုၵ်း ၼႂ်းဝူင်ႈၶွင် ၼႂ်းဝူင်ႈသွင်ၸၢဝ်းၶိူဝ်းၼႆႉ လႆႈၵိူတ်ႇၶိုၼ်ႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼႆႉ မၼ်းပဵၼ်ၶႄႇႁၢၼ်ႉၼၼ်ႉၶႃႈၼေႃႈ၊ ၶႄႇႁၢၼ်ႉ ဝၢၼ်ႈထႆးၶဝ်ဝႃႈ ၸိၼ်းႁေႃႉၼေႃႈ။ တီႈၼၼ်ႈၼႆႉ ၶႄႇႁၢၼ်ႉၼႆႉ မိူဝ်ႈတၢင်းၶဝ်ၵေႃႈ ယူႇၵၼ်ၼႂ်းမိူင်းၶႄႇလူင်ၶႃႈၼႃႇ။ ယဝ်ႉၵေႃႈ တင်းၶႄႇလူင်လႄႈ တင်းၶႄႇႁၢၼ်ႉၼႆႉ ၶဝ်တိုၵ်းၵၼ်မႃးၵေႃႈမီး။ ၵမ်းၼႆႉ ၶႄႇၼႆႉ မၼ်းၵိုတ်းဢၼ်လဵဝ်ၵူၺ်းယဝ်ႉ ဢမ်ႇတႅၵ်ႇ ဢမ်ႇၸႅၵ်ႇ ဢမ်ႇထႅၵ်ႇၽႄၵၼ်ယဝ်ႉၼႆ ၶဝ်ၵေႃႈၶႂ်ႈၶိုၼ်းႁူမ်ႈဢဵၼ်ႁူမ်ႈႁႅင်းၶဝ်ထႅင်ႈ။ ယွၼ်ႉၼၼ်လႄႈ မိူင်းၶႄႇၼႆႉ ၸင်ႇၵွႆႈပွႆႇၵူဝ်းၵၢင်ႉၼႆႉ မီးဢႃႇၼႃႇၶိုပ်ႈၵၢၼ်းဢဝ်လႅၼ်လိၼ် မိူင်းတႆးႁဝ်းၶႃႈ လၢႆၸႄႈဝဵင်း။ ၵမ်းၼႆႉ တႃႇၵူဝ်းၵၢင်ႉတေလႆႈမႃးၼၼ်ႉၼႆႉ ပေႃးတေဢိင်ဢဝ်လွင်ႈဢဵၼ်ႁႅင်းၸဝ်ႈၵဝ်ႇသေ ၶႂၢင်ႉၼႃႈလိၼ်ၵေႃႈ တေၵေႃႈတေဢမ်ႇလႆႈ။ ၵေႃႈလႆႈမႃးႁူမ်ႈၵၼ်တင်း ရၶႅင်ႇ ႁူမ်ႈၵၼ်တင်း TNLA ႁူမ်ႈၵၼ်တင်း PDF ပဵၼ်ၵႂႃႇသီႇၸုမ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ ၵူဝ်းၵၢင်ႉၵေႃႈလႆႈဢဝ်ၶၢဝ်းယၢမ်းလီသေလႄႈ တိုၵ်းသိုၵ်းမၢၼ်ႈ ဢွၵ်ႇမိူင်းတႆးပွတ်းႁွင်ႇ လၢႆၸႄႈဝဵင်း။ ၵမ်းၼႆႉ TNLA ၵေႃႈ ၶၢဝ်းယၢမ်းလီသေလႄႈ တိုၵ်းသိုၵ်းမၢၼ်ႈ ဢွၵ်ႇမိူင်းတႆးပွတ်းႁွင်ႇၼေႃႈ။ ဢၼ်ၼၼ်ႉ TNLA ၶဝ်လႄႈ တင်းၵူဝ်းၵၢင်ႉ တင်းရၶႅင်ႇ ဢၼ်ဢမ်ႇလႆႈသင်သေဢိတ်းတႄႉၵေႃႈ တေပဵၼ် PDF ၶႃႈၼေႃႈ။ PDF ၼၼ်ႉတႄႉ ပၢင်တိုၵ်းမိူင်းတႆးပွတ်းႁွင်ႇၼၼ်ႉ လႆႈဝႃႈ PDF ၼႆႉ တၢႆၼမ် တၢႆၼမ်တႄႉတႄႉဝႃႈဝႃႈယူႇ။ ၵူၺ်းၵႃႈ ဢၼ်တီႈၶဝ်လႆႈတီႈၽွင်းငမ်းတႄႉတႄႉၼၼ်ႉ ဢမ်ႇမီး။ ပွင်ႇဝႃႈ ၵႂႃႇတၢႆတႅၼ်းတၢင်ၵူဝ်းၵၢင်ႉလႄႈ TNLA ၵေႃႈဝႃႈလႆႈၶႃႈၼေႃႈ၊ မိူၼ်ၸိူင်ႉၼင်ႇ PDF ၶဝ်ၶႃႈၼေႃႈ။ ၵမ်းၼႆႉ သဵၼ်ႈတၢင်းၵႃႉၶၢႆ ဢၼ်ဝႃႈၼႆႉ မၼ်းပဵၼ်တႃႇဢဝ်ၶူဝ်းၶွင် သုၼ်ႇယႂ်ႇၼႆႉ တႃႇတေဢဝ်ၶူဝ်းၶွင်တႂ်ႈလိၼ် ဢမ်ႇဝႃႈ ထၢၼ်ႇႁိၼ်ၼႆႉ လႄႈဢိူတ်ႉၼႆႉ ဢမ်ႇဝႃႈတေပဵၼ်ၶမ်းၼႆႉ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ဢၼ်တႃႇတေဢဝ်ဢွၵ်ႇၼႂ်းမိူင်းတႆးႁဝ်းၶႃႈသေလႄႈ တေႃႉထွၵ်ႇသူင်ႇဢွၵ်ႇတၢင်းမိူင်းၶႄႇၼၼ်ႉၼႆႉ သိုၵ်းၵူဝ်းၵၢင်ႉၵေႃႈ လႆႈမႃးၵုမ်းၵမ်ၼႃႈလိၼ်ၼႃႈတီႈတီႈၼႆႈ။ ၵမ်းၼႆႉ ၽၢႆႇတၢင်း TNLA ၶဝ်ၵေႃႈႁူႉဝႃႈ ၵူဝ်းၵၢင်ႉၼႆႉ လႆႈတၢင်းၸွႆႈထႅမ်တီႈမိူင်းၶႄႇဢႃႈ။ ၼင်ႇႁိုဝ် TNLA ပေႃးတေယူႇလႆႈလႄႈ ဢမ်ႇၵိူတ်ႇပဵၼ်ပၢင်တိုၵ်းယႂ်ႇ TNLA ၵေႃႈလႆႈဝႃႈ ယွမ်းတေႃႇၵူဝ်းၵၢင်ႉတႄႉတႄႉဝႃႈၶႃႈၼေႃႈ ပွၵ်ႈၵမ်းၼႆႉၶႃႈၼေႃႈ။ ၵမ်းၼႆႉ ၵူဝ်းၵၢင်ႉၼႆႉ မီးၽႅၼ်ၵၢၼ်ယၢၼ်သိုၵ်း တၢင်းၼိုင်ႈၼႆႉ ၶဝ်ႈတၢင်းၼမ်ႉၶမ်း ထႅင်ႈတၢင်းၼိုင်ႈၼႆႉ မႃးၵူတ်ႉၶၢႆ။ ဢၼ်ၵူတ်ႉၶၢႆၼၼ်ႉတႄႉၵေႃႈ ၶဝ်ဝႅတ်ႉဝႆႉတၢင်းၼွၵ်ႈဝဵင်းမူတ်းၶႃႈၼေႃႈ။ တီႈၼၼ်ႈၼႆႉ ယူႇၼႂ်းဢူင်ႈၵမ်မိုဝ်းၶွင်ၵူဝ်းၵၢင်ႉ ပႅတ်ႈတီႈဝဵင်းၵူတ်ႉၶၢႆ။ ပေႃးဝႃႈပိုတ်ႇပၢင်တိုၵ်းဢဝ်ၼႆ ၵူဝ်းၵၢင်ႉၶဝ်တိုၵ်းဢဝ်ဝၼ်းသွင်ဝၼ်းၼႆၵေႃႈ TNLA ၼႆႉယွမ်းထွႆပႅတ်ႈၶႃႈၼေႃႈ။ ဝဵင်းၵူတ်ႉၶၢႆၼၼ်ႉယွမ်းထွႆ။ မိူၼ်တင်းဝဵင်းမူႇၸေႊၼၼ်ႉတႄႉ ဢမ်ႇလႆႈၵိူတ်ႇပဵၼ်ပၢင်တိုၵ်းသိုၵ်း ၵူဝ်းၵၢင်ႉၶဝ်ႁႅင်းသိုၵ်းဝႅတ်ႉႁႂ်ႈၵေႃႈ ၺွပ်းဢဝ် ၺွပ်းတူဝ်လိပ်း TNLA သေလႄႈ မႃးထွၵ်ႇပႅတ်ႈ။ ၵမ်းၼႆႉ ပေႃးဝႃႈၺွပ်းဢဝ် TNLA ဢၼ်ယူႇတီႈသႅၼ်ဝီ ထွၵ်ႇပႅတ်ႈလႆႈယဝ်ႉၼႆ သိုၵ်းၵူဝ်းၵၢင်ႉၵေႃႈ လၢမ်းမႃးထႅင်ႈၵူတ်ႉၶၢႆ ယွၼ်ႉပိူဝ်ႈသႅၼ်ဝီလႄႈၵူတ်ႉၶၢႆၼႆႉ မၼ်းၸပ်းတိတ်းၵၼ်ၶႃႈၼေႃႈ။ ၵမ်းၼႆႉ ပေႃးၼၼ်ၼႆ TNLA ၵေႃႈ သႅၼ်ဝီၼႆႉ ယွမ်းထွႆပၼ်ၵူဝ်းၵၢင်ႉ ၵူၺ်းၵႃႈၵူတ်ႉၶၢႆၼႆႉ TNLA တေၵေႃႈဢဝ်ၼႆ ၵူၺ်းၵႃႈၵူဝ်းၵၢင်ႉ လႄႈမိူင်းၶႄႇၼၼ်ႉ ဢမ်ႇယွမ်း။ ၸိုင်မႃးၵေႃႈယဝ်ႉ TNLA ၼၼ်ႉ မၼ်းပဵၼ်တူဝ်တႅၼ်းၶွင်တႃဝၼ်းတူၵ်း ႁဵတ်းၵေႃႉ PDF။ ယွၼ်ႉၼၼ်လႄႈ မိူင်းၶႄႇၵေႃႈႁၼ်ဝႃႈ ပေႃး TNLA ၵေႃႈယူႇၼႆ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ တိုၼ်းတေမီး PDF ၵိူတ်ႇၶိုၼ်ႈမႃး။ ယွၼ်ႉၼၼ်လႄႈ ဢဝ်ဢၼ်ပဵၼ်ၶွမ်ႇမိဝ်ႇၼိတ်ႉ ၵူဝ်းၵၢင်ႉၼႆႉၵေႃႈယူႇတႅၼ်းၼႆ။ ၵေႃႈလႆႈဝႃႈ ၵူဝ်းၵၢင်ႉၶဝ်မႃးယူႇတႅၼ်းတီႈဝဵင်းၵူတ်ႉၶၢႆၼႆႉ ၵူဝ်းၵၢင်ႉဢမ်ႇၸႂ်ႈဝႃႈလႆႈဢဝ်လၢႆလၢႆၶႃႈ၊ ၵူဝ်းၵၢင်ႉၵေႃႈလႆႈတိုၵ်းဢဝ်ၶႃႈၼေႃႈ၊ လႆႈတိုၵ်းႁႂ်ႈသိမ်းဢဝ်။ ဝဵင်းၵူတ်ႉၶၢႆၼႆႉ လႆႈမိူဝ်ႈလဵဝ်တႄႉၵေႃႈ ၽၢႆႇတၢင်း ၽၢႆႇတၢင်း TNLA ၶဝ် ယေးလူၺ်ႇဢူး ဢၼ်ပဵၼ်ၽူႈၶၢၼ်ပၢၵ်ႇၶွင် TNLA ၼၼ်ႉ ဢွၵ်ႇမႃးပိုၼ်ၽၢဝ်ႇယဝ်ႉဝႃႈ လႆႈပၼ်သိုၵ်းၵူဝ်းၵၢင်ႉ ယူႇၵႂႃႇဝဵင်းၵူတ်ႉၶၢႆယဝ်ႉၼႆၶႃႈၼေႃႈ။ ၵမ်းၼႆႉ ၶဝ်ၼႂ်းပၢင်ၵုမ်ၶဝ် တီႈဢၼ်ၶဝ်ၵၢဝ်ႇၵၼ်တီႈလဝ်ႉၵၢႆးၼႆႉ တူၵ်းလူင်းၵၼ်လႆႈယူႇသီႇၶေႃႈ။ ၼႂ်းသီႇၶေႃႈၼၼ်ႉၵေႃႈ ၼိုင်ႈ တႃႇတေႁဵတ်းႁႂ်ႈၵူဝ်းၵၢင်ႉၼၼ်ႉ ယူႇလႆႈဝဵင်းၵူတ်ႉၶၢႆ TNLA ယွမ်းထွႆဢွၵ်ႇပၼ်ၼွၵ်ႈဝဵင်း။ သွင်မႃး တေလႆႈလႅၵ်ႈတူဝ်သိုၵ်းၵၼ် မိူၼ်ၸိူင်ႉၼင်ႇ သိုၵ်း TNLA ၺွပ်းဝႆႉၶွင်သိုၵ်းၵူဝ်းၵၢင်ႉၵေႃႈလီ သိုၵ်းၵူဝ်းၵၢင်ႉၺွပ်းဝႆႉသိုၵ်း TNLA ၵေႃႈလီ တေလႅၵ်ႈသိုၵ်းၵၼ် တေလႅၵ်ႈၽူႈယွမ်းသိုၵ်းၵၼ် တင်းသွင်ၽၢႆႇ။ ၵမ်းၼႆႉ သၢမ်မႃး သဵၼ်ႈတၢင်း တႃႇတေပဵၼ်ဢူၺ်းလီၵၼ်ၵႂႃႇဝၼ်းမိူဝ်းၼႃႈ ၵေႃႈတိုၵ်ႉတေၶတ်းၸႂ်ႁႂ်ႈမိူၼ်ၵဝ်ႇၼႃႇ ႁႂ်ႈပေႃးပဵၼ်ဢူၺ်းလီၵၼ်ၵႂႃႇထႅင်ႈ။ ၶေႃႈထီႉသီႇမႃးၵေႃႈ ၽၢႆႇတၢင်းၵူဝ်းၵၢင်ႉၶဝ် ယွမ်းထွႆဢွၵ်ႇပၼ်ဝဵင်းၼမ်ႉၶမ်းၼေႃႈ။ မိူဝ်ႈၸဝ်ႉၼႆႉ ၵူဝ်းၵၢင်ႉၼႆႉ ယင်းဢၼ်တႃႇတေၵႂႃႇသိမ်းပႃးဝဵင်းၼမ်ႉၶမ်းၶႃႈ။ ၵူဝ်းၵၢင်ႉယွမ်းထွႆဝဵင်းၼမ်ႉၶမ်း ၵူၺ်းၵႃႈ TNLA ၵေႃႈယွမ်းထွႆဢွၵ်ႇဝဵင်းၵူတ်ႉၶၢႆ။ ႁဵတ်းၼႆသေလႄႈ တွင်းဝႃႈ TNLA ၵေႃႈသိုပ်ႇၵုမ်းၵမ်လႆႈဝဵင်းၼမ်ႉၶမ်းလူၺ်ႈ ဢမ်ႇပႆႇမီးပၢင်တိုၵ်း။ သိုၵ်းၵူဝ်းၵၢင်ႉၵေႃႈ ၵုမ်းၵမ်လႆႈဝဵင်းၵူတ်ႉၶၢႆလူၺ်ႈ TNLA တေဢမ်ႇလႆႈယုင်ႈၸွမ်း ၼႂ်းၵၢၼ်သိုၵ်း တီႈၼႂ်းဝဵင်း တႃႇၵၢၼ်ဢုပ်ႉပိူင်ႇ ၼႂ်းဝဵင်းၵူတ်ႉၶၢႆၼႆၶႃႈၼေႃႈ။ ၵမ်းၼႆႉ သိုပ်ႇၵႂႃႇတၢင်းၼႃႈၼႆႉ တေတႅပ်းတတ်းမၵ်းမၼ်ႈပၼ် ၼႃႈလိၼ်တူင်ႉၼိုင်ၵၼ်။ ၵူၺ်းၵႃႈၼႆႉ တေပႆႇတႅပ်းတတ်းမၵ်းမၼ်ႈၵေႃႈ တေသိုပ်ႇဢုပ်ႇဢူဝ်းၵၼ်ၵႂႃႇၼႆၶႃႈၼေႃႈ။ တေသိုပ်ႇတႅပ်းတတ်းမၵ်းမၼ်ႈ ၼႃႈလိၼ်ၵၼ်။ ပွင်ႇဝႃႈ ၶဵၵ်ႉ ၶဝ်ႈမုၼ်းၶဵၵ်ႉၵွၼ်ႈၼႆႉၼႆႉ သွင်ၸၢဝ်းၶိူဝ်းမႃးမႅင်ႇၵၼ်။ ထၢမ်ဝႃႈ တႆးလႆႈသင်လႃႇၼႆ ဢၼ်တီႈၶဝ်မႃးမႅင်ႇၵၼ်ၼႆႉၼႆႉ တႆးလႆႈ ပေႃးဝႃႈ ၵူဝ်းၵၢင်ႉၽႄပၼ် TNLA ၵူၼ်းမိူင်းတႆး ၸၢဝ်းၶိူဝ်းတႆးၵေႃႈ ယူႇၽၢႆႇတႂ်ႈၵုမ်းၵမ် ဢုပ်ႉပိူင်ႇၶွင် TNLA။ ၵမ်းၼႆႉ ပေႃးဝႃႈ ၵူဝ်းၵၢင်ႉၵေႃႈလႆႈၵႂႃႇၵေႃႈ ၵူၼ်းမိူင်းတႆးၵေႃႈ တေလႆႈယူႇၽၢႆႇတႂ်ႈဢုပ်ႉပိူင်ႇၽွင်းငမ်းၶွင်ၵူဝ်းၵၢင်ႉၼႃႇ။ ဢၼ်ၼၼ်ႉတႄႉ တေလႆႈပႃးဝႆႉၵူႈၸၢဝ်းၶိူဝ်း ဢၼ်ၼႂ်းၼႃႈတီႈၼၼ်ႉ။ တႆးလူး ၸၢင်ႈလၢတ်ႈၸၢင်ႈၸွမ်းလႃႇ ပေႃးၵမ်းၼႆႉၼႆ ယွၼ်ႉပိူဝ်ႈမိူဝ်ႈၶဝ်ႈပၢင်တိုၵ်းၼၼ်ႉ တႆးဢမ်ႇပႃးသေၵေႃႉ ၼႂ်းပၢင်တိုၵ်း။ ဢၼ်ပဵၼ်သိုၵ်းတႆးၵၼ်ၼေႃႈ ၶဝ်ဝႃႈၼေႃႈ ဢၼ်ပိူၼ်ႈဢဝ်ၵူၼ်းမိူင်းတႆးၵႂႃႇ ဢၼ်ၶိူဝ်းတႆးၵႂႃႇ ၵႂႃႇယူႇၼႂ်းသိုၵ်းၵူဝ်းၵၢင်ႉၵေႃႈ မီးၼမ်ၶႃႈ။ ဢၼ်ၵႂႃႇယူႇၼႂ်းသိုၵ်း PDF ၵေႃႈ ပႃးဝႆႉတႆးၵေႃႈမီး၊ ဢၼ်ၵႂႃႇယူႇဝႆႉၼႂ်းသိုၵ်း TNLA ၵေႃႈမီးဝႆႉ မိူဝ်ႈၽွင်းယၢမ်းတိုၵ်းဢဝ်တီႈ ၽၢႆႇတႂ်ႈဢုပ်ႉပိူင်ႇၶွင်မၢၼ်ႈၼေႃႈၶႃႈၼေႃႈ။ ၵူၺ်းၵႃႈ ဢၼ်ၶဝ်ၸိုဝ်ႈဝႃႈ သိုၵ်းတႆးၼႆႉ သိုၵ်းတႆးၶူဝ်းၶဵဝ်ၵေႃႈလီ ၶူဝ်းလၢႆးၵေႃႈလီ ၶူဝ်းလၢႆးၼႆႉ မၼ်းၸၢင်ႈယူႇယဝ်ႉၶႃႈ မိူင်းတႆးပွတ်းႁွင်ႇ။ ယွၼ်ႉပိူဝ်ႈၶူဝ်းၶဵဝ် လိုပ်ႈပႅတ်ႈမၼ်းၶႃႈၼေႃႈ။ ၶူဝ်းၶဵဝ် လိုပ်ႈပႅတ်ႈမၼ်းၼႆလႄႈ ဢူၺ်းလီၶွင်ၶူဝ်းၶဵဝ် လိုပ်ႈပႅတ်ႈမၼ်းၼႆၵေႃႈ ဢၼ်ၼၼ်ႉလႄႈ RCSS ၵေႃႈ ဢမ်ႇမီးဢႃႇၼႃႇပႃႇဝႃႇသင် တင်းမိူင်းတႆးပွတ်းႁွင်ႇ။ ၵမ်းၼႆႉ SSPP SSA ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇမီးဢႃႇၼႃႇပႃႇဝႃႇသင် တႃႇတေဢုပ်ႇလၢတ်ႈလွင်ႈ လွင်ႈၵၢၼ်မိူင်း မိူင်းတႆးပွတ်းႁွင်ႇ ဢၼ်ပိူၼ်ႈသိမ်းဢဝ်လႆႈ။ မိူဝ်ႈတိုၵ်းသိုၵ်းမၢၼ်ႈ ယွၼ်ႉပိူဝ်ႈဢမ်ႇၶဝ်ႈပႃးတီႈၼႆႈသေ လၢႆလၢႆၸၢဝ်းၶိူဝ်းၵေႃႈ ႁၼ်ဝႃႈ ႁဝ်းတိုၵ်းမႃးၼႆႉ ႁဝ်းတိုၵ်းဢဝ်တီႈမၢၼ်ႈ ဢမ်ႇၸႂ်ႈလႆႈႁိမ်ဢဝ်တီႈတႆး။ ယွၼ်ႉပိူဝ်ႈမိူဝ်ႈၽွင်းၶၢဝ်းယၢမ်း ဢၼ်ပိူၼ်ႈတိုၵ်းၵၼ်ယူႇၼၼ်ႉ တႆးၶဝ်ဢမ်ႇလႆႈၶဝ်ႈပႃးလႄႈ ဢၼ်ၼႆႉဢမ်ႇၸၢင်ႈၼပ်ႉပႃးတႆး။ ၼႆၼႆႉသေလႄႈ တွင်းဝႃႈ ဢၼ်ၼႆႉ ၵူဝ်းၵၢင်ႉလႄႈ TNLA ၼႆႉ ၶဝ်ၵေႃႈမႃးမႅင်ႇၵၼ်ၼႃႇ မိူဝ်ႈလဵဝ်ၼႆႉ မႅင်ႇၵၼ်ၼေႃႈ ၼေႃႈ မႅင်ႇၵၼ်ၼေႃႈ။ ၵမ်းၼႆႉ သိုၵ်းတႆးလူး မီးႁႃႉ ၼႂ်းၼႃႈတီႈၸိူဝ်းၶဝ်မႅင်ႇၵၼ်ၸိူဝ်းၼႆႉၼႆႉ ၶႃႈယုမ်ႇယမ်ဝႃႈၵေႃႈ တေမီးယူႇၵၼ်ၵေႃႈၼႃႇ မိူၼ်ၸိူင်ႉၼင်ႇ ပွတ်းသၢႆ သႅၼ်ဝီ ၵူတ်ႉၶၢႆ ၵူၺ်းၵႃႈ တေဢမ်ႇလႆႈဢွၵ်ႇၼွၵ်ႈႁူဝ်ႉၼွၵ်ႈတၢင်း တေလႆႈယူႇၸွမ်း သၢႆၼွၵ်ႈမၼ်းၼႃႇၶႃႈၼေႃႈ။ ပေႃးဝႃႈသၢႆၼႂ်းဝဵင်းၵေႃႈတႄႉ ယုမ်ႇယမ်ဝႃႈ တေဢမ်ႇၶဝ်ႈလႆႈယဝ်ႉၼေႃႈ။ မိူၼ်ၸိူင်ႉၼင်ႇ ၵူတ်ႉၶၢႆၼႆႉ သႅၼ်ဝီၼႆႉ တေႃႇပေႃးထိုင်ၼမ်ႉၶမ်းၼႆႉ ၸိူဝ်းၼႆႉ သိုၵ်းတႆးၼႆႉ တေဢမ်ႇၸၢင်ႈၶဝ်ႈ၊ သင်ဝႃႈၶဝ်ႈၵေႃႈ တေလႆႈယွၼ်းဢၶႂၢင်ႉတႄႉတႄႉဝႃႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပၼ်ႁႃၼိုင်ႈ လွင်ႈဝႃႈ လေႃးၽယႂ်ႇႁၢမ်းၵိၼ်ၼၼ်ႉၶႃႈၼႃႇ တႆးႁဝ်းၼႆႉၶႃႈၼႃႇ။ မၢၵ်ႇမႆႉတူၵ်းၼႂ်းမိုဝ်းလိင်းဢႃႈတႄႉ မၼ်းသူႈလွတ်ႈသူပ်းလိင်းလႆႈၶႃႈၼေႃႈ။ မၼ်းယူႇမၢၵ်ႇမႆႉၼႆႉ မၼ်းတူၵ်းၼႂ်းဢူင်ႈမိုဝ်းလိင်းပႅတ်ႈယဝ်ႉ။ ယွၼ်ႉၼၼ် ၼႂ်းတႆးႁဝ်းၶႃႈတႄႉ ပေႃးၵမ်းၼႆႉတႄႉ ႁဝ်းတေလႆႈႁၼ်ဢဝ်ပဵၼ်တွၼ်ႈသွၼ်ၵႂႃႇၵူၺ်းၼၼ်ႉၶႃႈၼေႃႈ။ ဝႃႈ တၢင်းၸႂ်လမ် တေႃးသမႃႇၼ ႁဵတ်းႁူဝ်ၼၼ်ႉတႄႉ မၼ်းသူႈလႆႈၸၢမ်ႇၸႃႉၼႃႇ မၼ်းၵေႃႈလႆႈၶၢမ်ႇဝႆႉၼၼ်ႉၶႃႈၼေႃႈ မၼ်းသူႈလႆႈၸၢမ်ႇ မၼ်းၵေႃႈလႆႈၶၢမ်ႇၵႂႃႇ။ ၵမ်းၼႆႉ တေႃးသဢွၼ်လီ ၸၢင်ႈဢွၼ်ၶီၵူၺ်းဢိူဝ်ႈၼႆ ၸၢႆးမူးၵေႃႈ ႁွင်ႉၵႂၢမ်းဝႃႈၵေႃႈၶႃႈၼႃႇ ၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈတႆးႁဝ်းၶႃႈ ပူၼ်ႉမႃးတႄႉၵေႃႈ ဢဝ်တေႃးသႁဵတ်းႁူဝ် တၢင်းၵူဝ်ၶီယၢၼ်ထူဝ်းၼႃႈၼႆၵေႃႈ ပေႃးပဵၼ်ႁဝ်းၼင်ႇၵၼ် ဢဝ်ၵၼ်ႁႂ်ႈတၢႆ ပေႃးပဵၼ်ပိူၼ်ႈတႄႉ ပွႆႇယဝ်ႉလၢႆႁဵတ်းၼႆ မၼ်းပဵၼ်ၸိူင်ႉၼႆမႃးၵေႃႈ လႆႈဝႃႈပဵၼ်ဢၼ်လူႉယႂ်ႇသုမ်းလူင်။ တႃႇတႆးတေၶိုၼ်းဢဝ်ၶိုၼ်းဝဵင်းၼမ်ႉၶမ်းၼႆၵေႃႈ ဢမ်ႇၸႂ်ႈလွင်ႈငၢႆႈဢႃႉၼႃႇ။ တႃႇတေၶိုၼ်းဢဝ်ၶိုၼ်းလႆႈထႅင်ႈတင်း မိူၼ်ၸိူင်ႉၼင်ႇ တၢင်းၵူတ်ႉၶၢႆၼႆႉ သႅၼ်ဝီ ဝႃႈၸိူင်ႉၼႆၵေႃႈ ဢမ်ႇၸႂ်ႈလွင်ႈငၢႆႈၼေႃႈ။ ယွၼ်ႉပိူဝ်ႈ ပေႃးႁဝ်းၵႂႃႇၸုမ်းလဵဝ် ပိူၼ်ႈဢမ်ႇလႆႈၸုမ်းမႄႈမၢင် ၵမ်းၼႆႉ ပေႃးႁဝ်းၵႂႃႇထႅင်ႈ ပိူၼ်ႈတေဝႃႈ သိုၵ်းတႆးၼႆႉ ပဵၼ်တူဝ်ဢၼ်သၢင်ႈပၼ်ႁႃ မိူဝ်ႈပိူၼ်ႈတိုၵ်းၵမ်တိုၵ်း ၵမ်းၼႆႉသမ်ႉ ၶႂ်ႈမႃးႁိမ် မၢၼ်ႈသမ်ႉ ၶႄႇသမ်ႉ တေၸွႆႈထႅင်ႈၼေႃႈ။ မီးမၢၼ်ႈၵေႃႈ တေဢဝ်လႆႈၶိုၼ်းမိူင်းတႆးပွတ်းႁွင်ႇၼႆႉ ပေႃးဢမ်ႇၸႂ်ႈမၢၼ်ႈၼႆႉ ဢမ်ႇမီးၽႂ်ဢဝ်လႆႈၶႃႈၼႃႇ။ သိုၵ်းတႆးၼႆႉ ဢမ်ႇမီးဝၼ်းတႃႇတေဢဝ်လႆႈၶႃႈၼႃႇ။ ပေႃးဝႃႈ ၸူဝ်ႈၵႃႈမၼ်းယင်းတိုၵ်ႉဝႃႈ ဢၢႆႈဝႃႈ ၸီႇဢီႇဝႃႈၽဝ်ၼေႃႈ ၵဝ်ဢဝ်ၵေႃႈ ၵဝ်ၵေႃႈဢဝ်တႃႇၵဝ် မႂ်းၵေႃႈဢဝ်တႃႇမႂ်းၼႆတႄႉ တႃႇတႆးတႄႉ ၼွၼ်းၽၼ်ၵေႃႈဝႃႈၼေႃႈ တႃႇတေၶိုၼ်းလႆႈၶိုၼ်းမိူင်းတႆးပွတ်းႁွင်ႇၼႆႉ ဢမ်ႇပဵၼ်လႆႈ ပေႃးဢမ်ႇပႆႇၵိူတ်ႇလွင်ႈၽွမ်ႉႁူမ်ႈၶႃႈၼေႃႈ။ ပေႃးၵိူတ်ႇလွင်ႈၽွမ်ႉႁူမ်ႈတႄႉၵေႃႈ ဢၼ်ၼၼ်ႉတႄႉ ဢမ်ႇၸၢင်ႈဝႃႈၶႃႈ ငဝ်းလၢႆးၵၢၼ်သိုၵ်းပၢင်တိုၵ်းၵၼ်မႃးၼၼ်ႉတႄႉၵေႃႈ ငႅၼ်ႇၽႂ်ငႅၼ်ႇမၼ်း ၸၢင်ႈဝႃႈၼႃႇၶႃႈၼေႃႈ။ ပေႃးဝႃႈယင်းတိုၵ်ႉမိူၼ်ၸိူင်ႉၼႆတႄႉ တႃႇတေဢဝ်လႆႈၶိုၼ်းတႄႉၵေႃႈ ႁဝ်းၶႃႈဢမ်ႇႁၼ် ၵူၼ်းမိူင်းတႆးႁဝ်း ၸိူဝ်းယူႇၼႂ်းပိုၼ်ႉတီႈၸိူဝ်းၼႆႉၵေႃႈ တေလႆႈ ပိူၼ်ႈထႆးႁွင်ႉဝႃႈ ထမ်းၸႂ်ၼႃႇၶႃႈၼေႃႈ ၵေႃႈလႆႈယွမ်းႁပ်ႉ ငဝ်းၼႆႉငဝ်းလၢႆးတီႈပဵၼ် ပိူဝ်ႈတေၵႂႃႇၶႅင်ႇတေႃႇပိူၼ်ႈၵေႃႈဢမ်ႇလႆႈၶႃႈၼႃႇ တေၵႂႃႇၶႅင်ႇတေႃႇၵူဝ်းၵၢင်ႉၵေႃႈ သိုၵ်းၵူဝ်းၵၢင်ႉတေပေႃႉပႅတ်ႈယဝ်ႉၼႃႇ။ ၵူၼ်းမိူင်းႁဝ်းၵႂႃႇၶႅင်ႇတေႃႇ TNLA TNLA ၵေႃႈတေပေႃႉပႅတ်ႈယဝ်ႉ ယွၼ်ႉပိူဝ်ႈၼႆ မိူင်းၼိုင်ႈလုၵ်ႉၵၼ်မႃးၼႆႉ ၽႂ်မီးႁႅင်းၵုမ်းၵမ် လုမ်းတြႃးတေလႆႈယူႇၼႂ်းၵမ်မိုဝ်းမၼ်းၵူၺ်း။ ဢၼ်ဝႃႈၽႂ်ၽိတ်းၽႂ်ထုၵ်ႇၵၼ်ဝႃႈၼၼ်ႉ ၽႂ်မီးႁႅင်းၵေႃႈ ၵေႃႉၼၼ်ႉပဵၼ်ၽၢႆႇပေႉၵူၺ်း၊ ၽႂ်မီးႁႅင်းၵေႃႈ ၵေႃႉၼၼ်ႉပဵၼ်ၽၢႆႇမၢၼ်ႇမႅၼ်ႈၵူၺ်း။ ၵူၼ်းတႅမ်ႈပိုၼ်းၼႆႉ ဢမ်ႇၸႂ်ႈၵူၼ်းၵေႃႉသုမ်းၶႃႈ။ ၵူၼ်းတႅမ်ႈပိုၼ်းၼႆႉ ပဵၼ်ၵူၼ်းၵေႃႉဢွင်ႇပေႉ။ ၵူၼ်းတႅမ်ႈပိုၼ်းၼႆႉ ဢၼ်သုမ်းလႄႈတႅမ်ႈပိုၼ်းဝႆႉၼၼ်ႉတႄႉ မၼ်းပဵၼ်တီႈမၢႆတွင်းၵူၺ်း။ ၵူၺ်းၵႃႈ မၼ်းၸင်ႇဢဝ်ပိုၼ်းမႃးၸႂ်ႉ။ ၵူၺ်းၵႃႈ ၵူၼ်းၵေႃႉပဵၼ်ၽၢႆႇပေႉၼၼ်ႉတႄႉ ပိုၼ်းၵဝ်ႇၼၼ်ႉတႄႉ မၼ်းၵေႃႈတေဢမ်ႇမီး၊ ၵူၺ်းၵႃႈ မၼ်းသၢင်ႈပိုၼ်းမႂ်ႇ။ ၵႃႈပၢၼ်မိူဝ်ႈလဵဝ်ၼႆႉ ၵမ်ႈၼမ်ၼႆႉ မၼ်းပဵၼ်ၵူၼ်းတီႈသၢင်ႈပိုၼ်းမႂ်ႇၼေႃႈ။ ၽႂ်မီးႁႅင်းၵေႃႈ သၢင်ႈပိုၼ်းမႂ်ႇၶိုၼ်ႈမႃး တႅမ်ႈပိုၼ်းမႂ်ႇၶိုၼ်ႈမႃးၼႆႉ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ဝႃႉၶဝ်ၼႆႉ ဝႃႉၶဝ်ၵေႃႈ ပေႃးၶဝ်ဝႃႈလႆႈ ၶဝ်ဝႃႈ ၵဵင်းတုင်ၼႆႉ ပဵၼ်ၶဝ်ၵေႃႉၵေႃႇတင်ႈမႃးၶႃႈလူး။ ပေႃးပိုၼ်းၶဝ်ဝႃႈၶႃႈၼႃႇ ပေႃးဢဝ်ၼႂ်းၸၢဝ်းၶိူဝ်းဝႃႉၶဝ် တႅမ်ႈဝႆႉ ဢၼ်ၶဝ်တႅမ်ႈပိုၼ်းၼၼ်ႉ ၶဝ်ဝႃႈ ဝဵင်းၵဵင်းတုင်ၼႆႉ ပဵၼ်ၸၢဝ်းၶိူဝ်းဝႃႉၶဝ်ၵေႃႇတင်ႈမႃးၼႆၶႃႈလူး။ ၵေႃႈၼႆ ပေႃးဢဝ်ဝဵင်းတွင်ႇၵျီးဝႃႈ ဝဵင်းတွင်ႇၵျီး မိူင်းလူင် မိူင်းတႆးပွတ်းၸၢၼ်း ပေႃးပဢူဝ်းၶဝ်ဝႃႈ ပေႃးၵႂႃႇဢၢၼ်ႇတူၺ်းၼႂ်းပိုၼ်းၶွင်တီႈပဢူဝ်းၶဝ်ၵေႃႈတႅမ်ႈ ၶဝ်ၵေႃႈတႅမ်ႈဝႆႉဝႃႈ တွင်ႇၵျီးၼႆႉ ပဵၼ်ပဢူဝ်းၶဝ်ၵေႃႈႁဵတ်းမႃး။ ၵေႃႈၼႆ ပေႃးမႃးတူၺ်းၼႂ်းပိုၼ်းတႆး တႄႉတႄႉၼႄႉၼႄႉၼွၼ်းၼွၼ်း ပဵၼ်တႆးႁဵတ်းတႄႇသၢင်ႈၶိုၼ်ႈမႃးယဝ်ႉဢႃႈၼေႃႈ။ ၵူၺ်းၵႃႈ တႆးဢမ်ႇၸႂ်ႈၽၢႆႇပေႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိုၼ်းတႆးၼၼ်ႉၵေႃႈ တေဢမ်ႇပေႃးယမ်။ ပေႃးဝႃႈတႆးပဵၼ်ၽၢႆႇပေႉတႄႉ ပိုၼ်းတႆးမၼ်းၵေႃႈတေယမ်။ ယွၼ်ႉၼၼ်လႄႈ သင်လႄႈဝႃႈ လုမ်ႈၾႃႉၼႆႉ ၽႂ်ပဵၼ်ၵူၼ်းၵေႃႉပေႉ မၼ်းပဵၼ်ၵူၼ်းၵေႃႉတမ်းဝႆႉပၵ်းပိူင်ၵူၺ်း။ ပေႃးမၼ်းပေႉၼႆၵေႃႈ တမ်းပၵ်းပိူင်ၵေႃႈ ပိူၼ်ႈႁဵတ်းၸွမ်းၵၼ်လႄႈ။ ပေႃးမၼ်းပဵၼ်ၽၢႆႇပေႉၼႆ ပေႃးဝႃႈမၼ်းတမ်းပၵ်းပိူင်ၼႆ ၵႃႈလႆႈႁဵတ်းၸွမ်း ႁဵတ်းၸွမ်းၵေႃႈ မၼ်းၵေႃႈယိပ်းယိုဝ်းပႅတ်ႈလႆႈ။ ၵေႃႈၼႆ ႁဝ်းၶႃႈမႃးယုၵ်ႉတေတူဝ်တႅၼ်းမႃးၼႆႉ မိူၼ်ၸိူင်ႉၼင်ႇ ၼႂ်းလုမ်ႈၾႃႉၼႆႉ ဢမေႇရိၵႃႇၼႆႉ ၶႂ်ႈၵႂႃႇမၢင်ႇမိူင်းလႂ်ၵေႃႈလႆႈ။ ၸၢတ်ႈၸိုင်ႈလုမ်ႈၾႃႉဝႃႈ UN ဝႃႈ ဢမ်ႇၸၢင်ႈႁဵတ်းသင်တင်းမၼ်းၶႃႈ။ ၵမ်းမၼ်းၶႂ်ႈၵႂႃႇမၢင်ႇၶိဝ်းပႃးၼႆႉ ၵမ်းမၼ်းၶႂ်ႈၵႂႃႇမၢင်ႇဢီႇရၢၼ်းၼႆႉ ၵမ်းၶႂ်ႈၵႂႃႇမၢင်ႇဝေႇၼေႇၸူၺ်းလႃးၼႆႉ မၼ်းၵႂႃႇမၢင်ႇၵေႃႈၵႂႃႇမၢင်ႇမႃး ဢၼ်ပႆႇမၢင်ႇၵေႃႈဝႃႈတေၵႂႃႇမၢင်ႇ ဢၼ်မၢင်ႇၵေႃႈတိုၵ်ႉမၢင်ႇယူႇ။ ၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉ ၼႄးဢမေႇရိၵၢၼ်ႇ ၼႄးတၢင်းၽိတ်းဢမေႇရိၵၢၼ်ႇ ၵူၺ်းၵႃႈ ဢမေႇရိၵၢၼ်ႇသမ်ႉဝႃႈလႃႈ ဢမေႇရိၵၢၼ်ႇဝႃႈ ႁဝ်းႁဵတ်းတႃႇၵူၼ်းတင်းလုမ်ႈၾႃႉယဝ်ႉ ႁဝ်းမႃးႁဵတ်းႁၢႆႉပႅတ်ႈၵူၼ်းမိူင်းၵူၼ်းလိူင်ႈ ႁဝ်းတေမႃးပူၵ်းပွင်ၵူၼ်းလီ။ ဢမေႇရိၵၢၼ်ႇၶဝ်လႆႈလၢတ်ႈၸိူင်ႉၼႆၶႃႈ။ ၵေႃႈတွၼ်ႈၼၼ်ႉၼႃႇ ၵေႃႈမိူင်းတႆးႁဝ်းၶႃႈၼႆႉၵေႃႈ မိူၼ်ၼၼ်ၵူၺ်း မိူၼ်ၸိူင်ႉၼင်ႇ တႆးႁဝ်းတႄႉ ပေႃးတေဢဝ်ပိုၼ်းဝႃႈတႄႉ မၼ်းလိုၵ်ႉဢႃႈၼႃႇ ပပ်ႉမၼ်းလႆႈယႂ်ႇၼႃႇ ၼႃတိုၵ်းၵိုပ်ႈဢႃႈ မီးၶူးၶိုၼ်းသႅၼ်တႅမ်ႈဝႆႉ။ ၵူၺ်းၵႃႈ ပေႃးႁဝ်းၶိုၼ်းမႃးဢၢၼ်ႇၶိုၼ်း ၵႃႈပၢၼ်မိူဝ်ႈႁဝ်းသုမ်းၵၢၼ်သိုၵ်းၵၢၼ်မိူင်းယူႇၼၼ်ႉတႄႉ မၼ်းမိူၼ်ႁဝ်းၶႂ်ႈဢပုမ်ႇဝႆႉ ပိုၼ်းတႆးႁဝ်းမီးယူႇၼႂ်းၶၢဝ်းယၢမ်းလဵဝ် ယွၼ်ႉပိူဝ်ႈႁႃပိူၼ်ႈယုမ်ႇဢဝ်ၼႃႇ ပိူၼ်ႈယုမ်ႇ ယွၼ်ႉပိူဝ်ႈသင်လႄႈပိူၼ်ႈယုမ်ႇၼႆ ယွၼ်ႉပိူဝ်ႈႁဝ်းဢမ်ႇႁဵတ်းႁႂ်ႈပိူၼ်ႈယုမ်ႇ။ တႃႇပိူၼ်ႈတေယုမ်ႇႁဝ်းလႆႈၼၼ်ႉ ပိူၼ်ႈတေလႆႈၵူဝ်ႁဝ်းၶႃႈၼႃႇ။ ပေႃးပိူၼ်ႈၵူဝ်ႁဝ်း မၼ်းၸင်ႇတေယုမ်ႇႁဝ်း။ ပေႃးမၼ်းၵူဝ်ႁဝ်း ဢမ်ႇသၢင်ႈၵိၼ်ႁဝ်း မၼ်းၵေႃႈဢမ်ႇယုမ်ႇႁဝ်းၶႃႈ။ မၼ်းလူလၢႆပိုၼ်းႁဝ်းၶႃႈ။ မိူဝ်ႈလဵဝ်ၼႆႉ လၢႆၸၢဝ်းၶိူဝ်းၼႆႉ လူလၢႆပိုၼ်းတႆးၶႃႈ။ ၵမ်းၼႆႉ တႆးႁဝ်းၶိုၼ်းလူလၢႆၶိုၼ်းပိုၼ်းတႆးၶႃႈၼႃႇ။ တႄႉတႄႉၼႆႉ ၵႂၢမ်းမၼ်းဝႃႈ တႆးၼႆႉၼႆႉ ၵႅၼ်ႇၶႅင်ႁႅင်းယႂ်ႇ ဢမ်ႇပဵၼ်ၶီႈၶႃႈၽႂ်ၼႆႉ ၵႂၢမ်းမၢႆ ၵႂၢမ်းဝႃႈတႆးၼႆႉ ၵႂၢမ်းမၢႆမၼ်းၶႅမ်ႉ။ ၵူၺ်းၵႃႈ ၵႂၢမ်းမၢႆမၼ်းၶႅမ်ႉသေတႃႉၵေႃႈ ဢၢႆႈၸိူဝ်းယိပ်းၵွင်ႈသေလႄႈ ႁႃၵိၼ် ၶူဝ်းၶွင်ၽႅၼ်ႇလိၼ်ဝၢၼ်ႈမိူင်းႁဝ်းသေလႄႈ ဢဝ်ၵူၼ်းမိူင်းႁဵတ်းယိူဝ်ႇၼၼ်ႉ ၶဝ်ဢမ်ႇလႆႈႁူႉၵႂၢမ်းမၢႆဢၼ်ဝႃႈတႆးၶႃႈ။ ၶဝ်ၵေႃႈႁူႉဝႃႈ ၶဝ်လၢတ်ႈၵႂၢမ်းတႆးၵၼ်ၼၼ်ႉၵူၺ်း။ ၶဝ်ဢမ်ႇလႆႈႁၵ်ႉတႆး ၶဝ်ဢမ်ႇလႆႈႁၵ်ႉၽႅၼ်ႇလိၼ်တႆး ၶဝ်ဢမ်ႇလႆႈႁၵ်ႉဝၢၼ်ႈမိူင်းတႆး ယဝ်ႉၵေႃႈ ၶဝ်ဢမ်ႇလႆႈႁၵ်ႉၸိူဝ်ႉၸၢတ်ႈတႆးႁဝ်းၶႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်လႆႈၵိၼ်ၸွမ်းၵႅင်ႉၶဝ်သဵၼ်ႈတိူဝ်ႉ ၶဝ်ၵေႃႈလီၸႂ်ဢႃႈ။ ၶဝ်လႆႈၵိၼ်ၸွမ်း ၶွၼ်ႇဝူဝ်းမႄႈၵႂၢႆးပေႃႈ ၶဝ်ၵေႃႈလီၸႂ်ဢႃႈ။ ၶဝ်လႆႈၵိၼ်ၸွမ်းၶွၼ်ႇႁႆႈၶွၼ်ႇၼႃး ၶဝ်လီၸႂ်ဢႃႈ။ ၶဝ်လႆႈတဵၵ်းၶၢၼ်းၵူၼ်းၼၼ်ႉၵူၼ်းမိူင်း ႁဵတ်းပၼ်ၵၢၼ်ၶဝ် ၶဝ်ၵေႃႈပဵင်းပေႃးၸႂ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဢၼ်ၸိူဝ်းၼၼ်ႉတႄႉ တႆးႁဝ်း တေပၼ်ပိူၼ်ႈသၢင်ႈပိုၼ်းၼႆႉ ၼၼ်ႉၵေႃႈ ႁဝ်းတေပႂ်ႉပဵၼ်ၵူၼ်းဢၢၼ်ႇပိုၼ်းပိူၼ်ႈတႅမ်ႈၵၼ်ၼႆႉ ႁဝ်းတေပဵၼ်ၵူၼ်းၵေႃႉတႅမ်ႈပိုၼ်းသေ ႁႂ်ႈပိူၼ်ႈလႆႈမႃးဢၢၼ်ႇၼႆႉ ဢၼ်ၼၼ်ႉတႄႉ ၶိုၼ်ႈယူႇတီႈတႆးႁဝ်းၶႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ယႃႇပေထၢင်ႇဝႃႈ ၸၢဝ်းၶိူဝ်းလဵၵ်ႉ မၼ်းတေဢမ်ႇယႃႉၽႅၼ်ႇလိၼ်ႁဝ်းလႆႈလူး၊ ၸၢဝ်းၶိူဝ်းလဵၵ်ႉ မၼ်းတေဢမ်ႇႁဵတ်းႁၢႆႉၼိူဝ်ႁဝ်းလႆႈလူး၊ မၼ်းပဵၼ်လႆႈ ၵႃႈပၢၼ်ယၢမ်းမိူဝ်ႈလဵဝ်။ မၼ်းၸႂ်ႈၵႃႈပၢၼ်တီႈတေလႅၼ်ႈဢဝ်ႁွၵ်ႇဢဝ်လၢပ်ႇ လမ်းၽၼ်းလမ်းတႅင်းၵၼ်ၸိူင်ႉၵူႈပွၵ်ႈ၊ ပေႃးၵိုၼ်းၸိူင်ႉၵူႈပွၵ်ႈလႆႈလႆႈဢႃႈ။ ႁွၵ်ႇလၢပ်ႇၼႆႉ ဢမ်ႇလူဝ်ႇၵႂႃႇဢဝ်တၢင်ႇမိူင်းၶဝ်ႈမႃးၵေႃႈလႆႈ၊ ႁဵတ်းဢဝ်ၵူၺ်းၵေႃႈလႆႈ၊ ပေႃးမီးလဵၵ်းႁႂ်ႈတွႆႇဢဝ်ႁင်းၵူၺ်းၵေႃႈလႆႈ၊ ၸဵၼ်ႇဢဝ်ႁင်းၵူၺ်း ၶဵၼ်ဢဝ်ႁင်းၵူၺ်းၵေႃႈလႆႈ။ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းၸုမ်းလဵၵ်ႉၼႆႉ မၼ်းၵႂႃႇဢဝ်ႁႅင်းၵွင်ႈ ၼင်ႇႁိုဝ်မၼ်းတေႁႅင်းပဵင်းႁဝ်းလႆႈၼၼ်ႉ မၼ်းတေမီးၵွင်ႈၶႅမ်ႉလိူဝ်ႁဝ်း။ ၵူၼ်းမၼ်းၼမ်တၢၼ်ႇႁဝ်းၼႆႉ မၼ်းတေထိုဝ်လႆႈ ၵူၼ်းမၼ်းတေၼမ်ၼႆႉ မၼ်းတေဝၢင်းၽႅၼ်။ ၵမ်းၼႆႉ ၼင်ႇႁိုဝ်မၼ်းတေမီးႁႅင်းၼႆႉ မၼ်းတေဢိင်ဢဝ်တၢင်ႇမိူင်း ႁိမ်မိုဝ်းတၢင်ႇၸုမ်း ႁိမ်မိုဝ်းတၢင်ႇၶိူဝ်း မၢင်ႇပႅတ်ႈၸုမ်းယႂ်ႇ။ ၵႃႈပၢၼ်မိူဝ်ႈလဵဝ်ၼႆႉ တေပဵၼ်ၸိူင်ႉၼၼ်။ မၼ်းပဵၼ်ၵႃႈပၢၼ် သတ်းယႂ်ႇၵိၼ်သတ်းလဵၵ်ႉ သတ်းလဵၵ်ႉၵိၼ်သတ်းယႂ်ႇၶႃႈၼႃႇ။ မိူဝ်ႈလဵဝ်ၼႆႉ သတ်းတူဝ်လဵၵ်ႉသေတႃႉ ပေႃးမၼ်းမီးၵွင်ႈၼႆ မၼ်းၵိၼ်လႆႈသတ်းယႂ်ႇၶႃႈ။ သတ်းယႂ်ႇသေတႃႉ ပေႃးမၼ်းမီးၵွင်ႈ လႆႈလႅၼ်ႈပၢႆႈပိူၼ်ႈၵူၺ်းၼႃႇ။ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ မူလႅၼ်ႈပၢႆႈမႃၼၼ်ႉၼႃႇ မၼ်းၵေႃႈမိူၼ်ၼၼ်ၼႆၶႃႈၼႃႇ။ မူၼႆႉ တူဝ်ယႂ်ႇလိူဝ်မႃၼႆၶႃႈၼႆႉ။ ၵူၺ်းၵႃႈဝႃႈ မၼ်းလႅၼ်ႈပၢႆႈမႃၶႃႈ ယွၼ်ႉမိူဝ်ႈၶႃႈ မႃၼၼ်ႉ မၼ်းမီးလွင်ႈၽွမ်ႉၵၼ်ၶႃႈလႃႈၼႃႇ။ မူၼၼ်ႉ မီးလွင်ႈၽွမ်ႉၵၼ် ပေႃးဝႃႈၺႃးမႃၼႆ လႅၼ်ႈတၢင်းၽႂ်တၢင်းမၼ်းၵူၺ်း ဢမ်ႇမီးတၢင်းတႃႇတေဝၢႆႇႁူဝ်တေႃႇသူႈၶႃႈ။ မူၼၼ်ႉ မိူဝ်ႈလႂ်လႄႈ မၼ်းၵႂႃႇဝၢတ်ႇၸဵပ်းဢဝ်ၼႆ မိူဝ်ႈၼၼ်ႉလႄႈ မၼ်းၸင်ႇၵွႆႈ လပ်းႁူလပ်းတႃၶဝ်ႈသူႈ ပေႃးသူႈၵေႃႈ ၺႃးမႃၵၼ်ႉဢဝ်ၶႃႈ ဢမ်ႇလွတ်ႈဢဝ်ၼႃႇ။ မၼ်းတေပဵၼ်ၸိူင်ႉၼၼ်ၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းၵႂႃႇလၢႆးၼၼ်ႉၼႃႇၼေႃႈ။ မႃၼမ်မႃပေႉမူ မူၼမ်မႃ မူပေႉမႃၼႆၼႃႇၼေႃႈ။ ၵူၺ်းၵႃႈ မူတႄႉ မူၼမ်လၢႆလၢႆ မၼ်းပၢႆႈၵၼ်ၼႃႇ မၼ်းပေႉမႃလႆႈၼႃႇ။ မႃၼႆႉ ပေႃးၶဝ်လူဝ်ႇၵိၼ်ၼႆ တူဝ်ယိူဝ်ႇတူဝ်လႂ် ၶဝ်တေဢၢၼ်းဢဝ်ၼႆ ၶဝ်တေလိုပ်ႈတူဝ်ၼၼ်ႉတိၵ်းတိၵ်းၵူၺ်း။ ပေႃးဝႃႈၶဝ်လႆႈမႃးယဝ်ႉၼႆ ၶဝ်တေႁိမ်မၼ်းၵိၼ်ၼႃႇ ၵမ်းၼႆႉၼႃႇ ၶဝ်ႁိမ်မၼ်းၵိၼ်။ ၵူၺ်းၵႃႈ မိူဝ်ႈဢဝ်ၼၼ်ႉၵေႃႈ ၶဝ်ၸွႆႈၵၼ်ဢဝ်ၶႃႈၼႃႇ။ ၵမ်းၼႆႉ မၼ်းၸိူင်ႉၼင်ႇ မူၼႆႉ ပေႃးၵိၼ်ၼႆ ႁိမ်မၼ်းၵိၼ်၊ ပေႃးဢဝ်ၼႆ ဢဝ်ၽၢႆႇဢဝ်မၼ်းၼႃႇ။ မၼ်းၶႂ်ႈၵႂႃႇၼႅဝ်းတၢင်းဢၼ်ၼၼ်ႉၼႃႇ မူလႄႈမႃ မႃလႄႈမူၼၼ်ႉၶႃႈၼေႃႈ။ တႄႇဝႃႈ တႆးႁဝ်းၼႆႉ ပေႃးၵိၼ်ၼႆ ႁိမ်မၼ်းၵိၼ်ၼႃႇ။ ဢၼ်ၼႆႉ ၼႃႈလိၼ်ၵဝ် ၼႆႉၼႃႈလိၼ်မႂ်း ၼႆႉၼႃႈတီႈၵဝ် ၼႆႉၼႃႈတီႈမႂ်း ၼႆႉၼႃႈတီႈၵဵပ်းၶွၼ်ႇ ၼႆႉၼႃႈတီႈၵဵပ်းၶွၼ်ႇမႂ်း ၼႆႉ ဝၢၼ်ႈ ဢၼ်ၼႆႉ ပိုၼ်ႉတီႈၵဝ် ၼႆႉပိုၼ်ႉတီႈမႂ်း ႁိမ်မၼ်းၵိၼ်ၼႆၶႃႈၼႃႇ။ ၵူၺ်းၵႃႈ ပေႃးၽူႈၶဵၼ်မႃးၼႆ ဢဝ် ပေႃးပဵၼ်မႃၵေႃႈ ဢဝ်ႁၢင်မႅပ်ႈၶဝ်ႈ တႂ်ႈၶႆႇႁမ်ပႅတ်ႈၼႃႇ ဢဝ်တူဝ်လွတ်ႈ။ ပိူၼ်ႈမူၵႃႈဝႃႈၼေႃႈ မူ ၼၼ်ႉၵေႃႈ ၶိတ်းႁၢႆလႅၼ်ႈ မၼ်းၵႂႃႇၼႅဝ်းတၢင်းၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆ လႆႈ လႆႈဝႃႈ ပဵၼ်တွၼ်ႈသွၼ်ဢၼ်ယႂ်ႇလူင်ၼႆၶႃႈၼေႃႈ။ ပဵၼ်တွၼ်ႈသွၼ်ဢၼ်ယႂ်ႇလူင်တႆး တွၼ်ႈတႃႇတႆးတႄႉတႄႉ။ ႁဝ်းၶႃႈမႃးတူၺ်းၼႂ်းပိုၼ်းတႆးၼႆႉ ၸဝ်ႈသိူဝ်ၶၢၼ်ႇၾႃႉၶဝ် ပီႈၼွင်ႉၵေႃႈ ၸဝ်ႈသိူဝ်ၶၢၼ်ႇၾႃႉၼႆႉ ၶႅၼ်ႇၼႃႇ။ ၵမ်းလိုၼ်းသုတ်းမႃးၼႆႉ ၵေႃႈၺႃးမေးမၼ်းႁဵတ်းႁၢႆႉမၼ်းၶိုၼ်းၼိုင်ႈၵေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၵေႃႈမႄႈၼွင်ႉၸၢႆးသမ်ႉ ၶႂ်ႈႁိမ်ဢဝ်ဝၢၼ်ႈဢဝ်မိူင်းၼႆ မၼ်းၶႂ်ႈႁႂ်ႈ မၼ်းၶႂ်ႈၶဝ်ပီႈၼွင်ႉၽၢတ်ႇၵၼ် မၼ်းတႄႉ မၼ်းၶတ်းၸႂ်ႁဵတ်း။ ၵူၺ်းၵႃႈ ၼွင်ႉၸၢႆးသမ်ႉဝႃႈ ပီႈဢၢႆႈႁဝ်းၼႆႉ ၶႂ်ႈႁိမ်ၶွင်ႁဝ်းလူင်ၼႃႇ ဢဝ်တၢင်းၽိတ်းၼႆႉသႂ်ႇပီႈဢၢႆႈ ၵႂႃႇလၢတ်ႈၼႄမေး မေးသမ်ႉဝႃႈ မႂ်းၼႆႉ ၶႂ်ႈၶႃႈၼွင်ႉမႂ်းလူင်ၼႆ။ ၼင်ႇႁိုဝ်ၼွင်ႉမၼ်းတေဢမ်ႇလႆႈတၢႆ မေးယွမ်းဢဝ်ယႃၼၼ်ႉလဵင်ႉပႅတ်ႈၼႃႇ လႆႈတၢႆယွၼ်ႉပိူဝ်ႈမေးမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈ မိူင်းတႆးႁဝ်းၶႃႈ ပွတ်းႁွင်ႇၼၼ်ႉၼႃႇ ပီႈၼွင်ႉၶဝ်ဝႃႈ မိူင်းတႆးပွတ်းႁွင်ႇၶႃႈပီႈၼႆႉ ဢေႃႈၶႃႈ မိူၼ်ပွတ်းႁွင်ႇၶႃႈပီႈၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးဢၼ်တၢင်းၼႃႈၼႆႉ တွၼ်ႈတႃႇတႆးတေထူၺ်ႈၸႂ်လူမ်လႆႈ တွၼ်ႈတႃႇတႆးတေထၢင်ႇႁၢင်ႈႁဵတ်းမႃးႁႃၵိၼ်လႆႈၼႆႉ တႆးၼႆႉ ဢမ်ႇဝႃႈတေပဵၼ်တႆးလိုဝ်ႈ တႆးၶိုၼ် တႆးတႂ်ႈ တႆးၼိူဝ် ယႃႇပေၸႅၵ်ႇၽႄယဝ်ႉ။ ႁႂ်ႈၶဝ်ႈၸိုဝ်ႈဝႃႈတႆး ဢမ်ႇဝႃႈတႆးလႅင် ဢမ်ႇဝႃႈတႆးသင်ၵေႃႈယဝ်ႉ ႁႂ်ႈၶဝ်ႈၸိုဝ်ႈဝႃႈတႆးသေလႄႈ မီးၼမ်ႉၸႂ်ႁၵ်ႉၵၼ်။ ပေႃးဝႃႈၶႄႇၶဝ်ၼႆႉ ပိူၼ်ႈဝႃႈၶဝ်လူး ၶႄႇတႆးၸိဝ်ႈ ၶႄႇၸိၼ်းႁေႃႈ ၶႄႇဢၼ်ၼၼ်ႉဢၼ်ၼႆႉ ၶႄႇႁၢၼ်ႉ ဢၼ်ၼၼ်ႉဢၼ်ၼႆႉ ၶႄႇၶဝ်ၼႆႉ ၶဝ်ဢမ်ႇၸႅၵ်ႇၵၼ်ၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၼႆႉ ဢူမ်ဢိုၼ်ပိူၼ်ႈၵႂႃႇၵူႈၶိူဝ်းၶိူဝ်းမႃးပဵၼ်ၶဝ်ၶႃႈ။ တႆးသမ်ႉၸႅၵ်ႇၽႄၵၼ်မူတ်းလႄႈၼႆႉ တႆးလိုဝ်ႈၼႆႉ ၶဝ်ၵေႃႈဢမ်ႇၶႂ်ႈႁွင်ႉၶဝ်ဝႃႈ ၶဝ်ဢမ်ႇၶႂ်ႈႁွင်ႉၵႂၢမ်းမၼ်းဝႃႈတႆးလႄႈ ၶဝ်ဝႃႈလိုဝ်ႈၼႃႇ။ ပေႃးၵႂႃႇၺႃးပီႈၼွင်ႉတႆးၶိုၼ် ၶဝ်ႁွင်ႉတူဝ်ၶဝ်ဝႃႈၶိုၼ် ၶဝ်ဢမ်ႇဝႃႈတႆးၶိုၼ်ၼႃႇ။ ၵမ်းၼႆႉ ပိူဝ်ႈၸိူင်ႉၼၼ်ၼႆႉ ပေႃးၵႂႃႇၺႃးပီႈၼွင်ႉတႆးယွင်း ၶဝ်ၵေႃႈႁွင်ႉတူဝ်ၶဝ်ဝႃႈယွင်း ဢမ်ႇယွမ်းႁပ်ႉၵႂၢမ်းမၼ်းဝႃႈတႆးၼႃႇ။ ယွၼ်ႉပိူဝ်ႈၼၼ် မၼ်းၸႅၵ်ႇၽႄၵၼ်ၵႂႃႇ ႁဵတ်းႁႂ်ႈတႆးၼႆႉၼွၼ်း ဢၼ်ဝႃႈတႆး ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၵႂၢမ်းၵႃႈတီႈဝႃႈ မီးတႆးလူင်ၵေႃႈ ဢမ်ႇၸႂ်ႈၼႃႇ။ ၵေႃႈပဵၼ်တႆးမၢဝ်းၼႆၵေႃႈ တႃႇတေႁၵ်ႉသႃတႆးမၢဝ်းၵေႃႈ ဢမ်ႇၵႅၼ်ႇၶႅင်လႆႈ။ တီႈတႄႉၼႆႉ တႆးမၢဝ်းၼႆႉ ပဵၼ်တႆးဢၼ်ၶိူဝ်းယႂ်ႇၶိူဝ်းၼိုင်ႈၶႃႈ။ ပေႃးမႃးတူၺ်းၼႂ်းမိူင်းၶႄႇၼႆႉ သုၼ်ႇယႂ်ႇၼႆႉ ပဵၼ်တႆးမၢဝ်းၶႃႈလူးၼႃႇ။ ၸွမ်းပိူဝ်ႈၸိူင်ႉၼၼ် ဝႃႈတႆးမၢဝ်းတႆးလူင်ၵေႃႈယဝ်ႉၼႆ ႁဝ်းလူဝ်ႇဢဝ်ၵႂၢမ်းမၢၼ်ႈဝႃႈတႆးၼႆႉ တေႃႈလဵဝ်သေလႄႈ ႁႃလွၵ်းလၢႆးၽွမ်ႉမႃးလႄႈ ႁဝ်းၶႂ်ႈမႅင်ႇၼႃႈတိၼ်ၵေႃႈ လႆႈမႅင်ႇဝႃႈ တႆးပွတ်းႁွင်ႇၼႆႉ တႆးပွတ်းၸၢၼ်းၼႆႉ တႆးပွတ်းၵၢင်ၼႆႉ တႆးပွတ်းဢွၵ်ႇၼႆႉ ၸိူင်ႉၼႆၵူၺ်းၼႃႇ။ မိူၼ်ၸိူင်ႉၼင်ႇထႆးၶဝ်ၼႆႉ ဝႃႈထႆးၼႆႉ ၶဝ်ဝႃႈလူး ပဵၼ်ဢီႇသၢၼ် ပဵၼ်ယွၼ်း ပဵၼ်မႃႇလႃႇယူႇ ပဵၼ်သုၽၼ်း ပဵၼ်ဢၼ်ၼၼ်ႉဢၼ်ၼႆႉ ၶဝ်ဝႃႈ ၶဝ်ဝႃႈထႆးၼႆႉ ၶဝ်ဝႆႉသၢမ်ပွတ်းသၢမ်တွၼ်ႈ သီႇတွၼ်ႈ ထႆးတၢင်းႁွင်ႇ ထႆးတၢင်းဢွၵ်ႇ ထႆးပွတ်းၵၢင် ထႆးတၢင်းၸၢၼ်း ၶဝ်တေဝႃႈၼႆၶႃႈ။ ၽၢၵ်ႈတႂ်ႈ ၽၢၵ်ႈၼိူဝ် ၽၢၵ်ႈၵၢင် ၽၢၵ်ႈဢီႇသၢၼ်ၼႆႉ ၶဝ်မီးသီႇၽၢၵ်ႈ ၶဝ်မီးသီႇတွၼ်ႈ မိူင်းထႆးၼႆႉၼႃႇ။ ဝႃႈၸႄႈတွၼ်ႈ ၶဝ်ဝႃႈလႆႈ 77 ၸႄႈတွၼ်ႈၶႃႈၼေႃႈ။ ၵေႃႈဝႃႈၼႂ်း 77 ၸႄႈတွၼ်ႈၼႆႉ ၶဝ်ဝႆႉပဵၼ် ၶဝ်ဢဝ်ပဵၼ်သၢမ်ၽၢၵ်ႈ ၶဝ်ဝႃႈသၢမ်ၽၢၵ်ႈၼႆႉပဵၼ်သၢမ် ပေႃးတႆးဝႃႈၵေႃႈပဵၼ်သၢမ်တွၼ်ႈၼၼ်ႉၶႃႈၼေႃႈ။ ပဵၼ်သၢမ်ပွတ်းၼေႃႈ ပဵၼ်သၢမ်ပွတ်း။ တႆးႁွင်ႉဝႃႈပွတ်းဢွၵ်ႇ မိူင်းတႆးပွတ်းဢွၵ်ႇ မိူင်းတႆးပွတ်းၸၢၼ်း မိူင်းတႆးပွတ်းႁွင်ႇၼေႃႈ။ မၢင်ၵေႃႉၵေႃႈတေဝႃႈ မိူင်းတႆးပွတ်းၵၢင် မိူင်းတႆးပွတ်းၵၢင်ၼႆႉ မၼ်းၵေႃႈမီးၵေႃႈ မီးၵေးသီးၼၼ်ႉၶႃႈလႄႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼေႃႈ ဝႃႈတႆးႁဝ်းၶႃႈၼႆႉၼႆႉ ႁဝ်းတေႁဵတ်းႁိုဝ်လႄႈ လႅၵ်ႈလၢႆႈဢွၵ်းဢေႃတႆးႁဝ်းလႆႈၼႆႉ ၼႂ်းတႆးလိုဝ်ႉၵေႃႈ လူဝ်ႇသွၼ် ဢဝ်တႆး ႁဝ်းဢမ်ႇလူဝ်ႇဝႃႈ ဢၼ်ပဵၼ်လိုဝ်ႉပဵၼ်ၶိုၼ်ႈသင် ႁဝ်းလူဝ်ႇဝႃႈ ၵူၼ်းမိူင်းတႆးၼႆႉ တိၵ်းတိၵ်း ပေႃးႁဝ်းသွၼ်ၵၼ်ၸိူင်ႉၼႆ တိၵ်းတိၵ်းၼႆႉ လုၵ်ႈဢွၼ်ႇႁဝ်းၼၼ်ႉ တေယႂ်ႇမႃးၵေႃႈ မၼ်းတေၸပ်းယၢမ်ႈသူပ်းမၼ်းၵႂႃႇ။ ႁဝ်းပဵၼ်တႆးၵေႃႈ ႁဝ်းဢမ်ႇလႆႈၸႅၵ်ႇၽႄၵၼ်။ ဢၼ်ႁဝ်းဝႃႈ တႆးလိုဝ်ႉတႆးၶိုၼ်ႈၼႆႉ မၼ်းႁွင်ႉၸွမ်းၸိုဝ်ႈၼမ်ႉၼၼ်ႉၶႃႈလႄႈ ၼမ်ႉၶိုၼ်ႈဝႃႈ ဢၼ်ၼၼ်ႉဢၼ်ၼႆႉ မၼ်းႁွင်ႉၸွမ်း မိူၼ်ၸိူင်ႉဢၼ်ယူႇၸမ်ၼမ်ႉမႃးၵေႃႈ ႁွင်ႉဝႃႈတႆးမႃးဝႃႈ ႁဵတ်းၼႆၵႂႃႇၼၼ်ႉၼႃႇၼေႃႈ။ တႆးႁဝ်းၼႆႉ မၼ်းႁွင်ႉၸွမ်းၸိုဝ်ႈၼမ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးႁဝ်းတေၸႅၵ်ႇထႅၵ်ႇၽႄၸိူင်ႉၼႆၼႆႉ တႆးၼႆႉ ဢမ်ႇၶိုၼ်းပဵၼ်ၵုမ်ႇပဵၼ်ၵွၼ်ႈလႆႈၼႆႉ တႃႇတႆးတေမီးၽႅၼ်ႇလိၼ်ယူႇမိူၼ်ပိူၼ်ႈၼၼ်ႉ ဢမ်ႇပဵၼ်လႆႈၼႃႇ။ ယွၼ်ႉပိူဝ်ႈတႆးၼႆႉ မိူဝ်ႈတၢင်းၼႆႉ မၼ်းလႆႈဝႆႉတီႈၶႅမ်ႉလၢႆလၢႆၶႃႈယူႇ။ ဝႃႈတေပဵၼ် ၸိုဝ်ႈၶူၺ်ပၢႆလွႆၼႆႉ ပဵၼ်ပိုၼ်ႉတီႈမီးၶမ်းမီးသႅင်ၼႆႉ တႆးၵုမ်းၵမ်ၼႃႈတီႈပဵၼ်သုၼ်ႇယႂ်ႇၶႃႈ မိူဝ်ႈတၢင်းၼႆႉ။ ၵမ်းၼႆႉ ဢၼ်ပဵၼ်ၶမ်းၼႆႉ ၵမ်ႈၼမ်ၼႆႉ ဢၼ်ပဵၼ်ၶမ်းၼႆႉ မၼ်းပေႃးယူႇၸွမ်းလွႆၼႃႇ။ ၵမ်ႈၼမ်ၼႆႉ ယူႇၸွမ်းၼႂ်းၼမ်ႉၼႆႉ ယူႇၸွမ်းၼႂ်းတူင်ႈၼႃးၼႆႉၼႃႇ။ ဝႃႈသႅင် ၵမ်ႈၼမ်ၼႆႉ ယူႇၸွမ်းလွႆ။ ၵမ်ႈၼမ် ပေႃးပဵၼ်ထၢၼ်ႇႁိၼ် လႄႈဢိူတ်းၼႆႉၵေႃႈ ၵမ်ႈၼမ်ၼႆႉၵေႃႈ ယူႇတႂ်ႈလွႆ ယူႇတႂ်ႈလိၼ် ႁဵတ်းၼႆ။ ၸိူဝ်းၼႆႉပဵၼ်တႆးႁဝ်းၼႆႉ ပဵၼ်တီႈႁဵတ်းႁႆႈႁဵတ်းၼႃးႁဝ်းၵူၺ်းၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈမႃးႁၼ် ၶႄႇႁၢၼ်ႉၶဝ်မႃးၶုတ်းဢဝ်ၵႂႃႇ ဢဝ်တူင်ႈၼႃးၵူၼ်းမိူင်းတႆးႁဝ်းၵႂႃႇ ၵႂႃႇၶုတ်းလႆႈၶမ်းၶႃႈ။ တႄႉတႄႉၼႆႉ တႆးႁဝ်းၼႆႉ ႁဵတ်းၼိူဝ်ႁဵတ်းၵိၼ်ၼိူဝ်မၼ်းမႃးၼႆႉ ပီယၢဝ်းလႆႈၶၢဝ်းႁိုင်ၶႃႈ။ မိူၼ်ၸိူင်ႉၼင်ႇ ပွတ်းတႃႈၶီႈလဵၵ်းၸိူဝ်းၼႆႉၵေႃႈ တႆးႁဝ်းၼႆႉ ႁဵတ်းပဵၼ်တူင်ႈၼႃး တူင်ႈၼႃးၶႃႈၼႃႇ။ ၵမ်းလိုၼ်းမႃးသုတ်းမႃးၼႆႉ ပိူၼ်ႈဢဝ်ၵုမ်ႇပၼီႇႁူင်ႇပႃးၼွင်ႉၼၼ်ႉ မႃးၶုတ်းဢဝ်ၵႂႃႇပႅတ်ႈ ၶမ်းႁဝ်းယူႇတႂ်ႈတူင်ႈၼႃးႁဝ်းၼၼ်ႉ။ တႄႉတႄႉၼႆႉ တူင်ႈၼႃးႁဝ်းဢၼ်မီးၶမ်းၼၼ်ႉၼႆႉ မၼ်းတူၵ်းပဵၼ်ၶွင်ၽႅၼ်ႇလိၼ်ၶႃႈ။ ၵမ်းၼႆႉ ပေႃးႁဝ်းယုၵ်ႉပႅတ်ႈတႅၼ်းၼႆႉ ပေႃးပဵၼ်တၢင်းမိူင်းထႆးၼႆႉ ၶူဝ်းၶွင်တႂ်ႈလိၼ်တင်းသဵင်ႈၼႆႉ ပဵၼ်ၶွင်ၽႅၼ်ႇလိၼ်မူတ်းဢႃႈ။ ၶွင်ၽႅၼ်ႇလိၼ်ၼႆႉ မၢႆထိုင်ဝႃႈ ပဵၼ်ၶွင်ၸိူဝ်ႉၸၢတ်ႈဝၢၼ်ႈမိူင်းပိူၼ်ႈ ပဵၼ်ၶွင်တွၼ်ႈတႃႇၵူၼ်းၸိုင်ႈမိူင်းပိူၼ်ႈ။ ၵမ်းၼႆႉ မိူၼ်ၸိူင်ႉဝႃႈ ႁဝ်းၶႃႈၵေႃႈ မီးႁိူၼ်း ၼၼ်ႉၵေႃႈ မီးသူၼ် မီးႁႆႈမီးၼႃးၼႆႉ ၼႂ်းသူၼ်ၼႂ်းႁႆႈၼႂ်းၼႃးႁဝ်းၼၼ်ႉ မၼ်းဢွၵ်ႇၶမ်းၼႆႉ ႁႆႈၼႃးၼႆႉ ပဵၼ်ၶွင်ႁဝ်းဢႃႈ။ ၵူၺ်းၵႃႈ ၶမ်းၼႆႉ ပဵၼ်ၶွင်လူင်ပွင် ပဵၼ်ၶွင် ဢမ်ႇၸႂ်ႈၶွင်လူင်ပွင်ၸိုင်ႈ ၵူၺ်းၵႃႈ မၼ်းပဵၼ်ၶွင်ၽႅၼ်ႇလိၼ်။ ၽႂ်ၶိုၼ်ႈမႃးပဵၼ်လူင်ပွင်ၸိုင်ႈၵေႃႈ ၵေႃႉၼၼ်ႉတေလႆႈမႃးပူၵ်းပွင်။ ၵမ်းၼႆႉ ၶမ်းၼၼ်ႉ ပိူၼ်ႈမႃးဢဝ်တႂ်ႈလိၼ်ႁဝ်းၼၼ်ႉ ပိူၼ်ႈမႃးဢဝ်ၵႂႃႇလၢႆႁႃႉ ဢမ်ႇၸႂ်ႈၼႃႇ။ ပိူၼ်ႈတေလႆႈသိုဝ်ႉၼႂ်းၵႃႈၶၼ်ယႂ်ႇ သိုဝ်ႉဢဝ် မိူၼ်ၸိူင်ႉဝႃႈ ပိူၼ်ႈတေလႆႈယေႃႇပၼ်တူင်ႈၼႃးႁဝ်းၼၼ်ႉ ၵႃႈႁိုဝ်ၼႃႇ။ ပေႃးဝႃႈပိူၼ်ႈတေမီးပၵ်းပိူင်ဢွၵ်ႇမႃးဝႆႉၵမ်းလဵဝ်ၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈၶုတ်းၺႃးမေႃႇၼမ်ႉမၼ်းၼႆႉ ၵေႃႉၼၼ်ႉတႄႉ မၼ်းလူၺ်းတၢင်းလတ်းယဝ်ႉဝႃႈၼႃႇ မၢၵ်ႈမီးၵႂႃႇတၢင်းသိုဝ်ႈဝႃႈ ယွၼ်ႉဝႃႈ တႂ်ႈၼႃးမၼ်းၼၼ်ႉ မၼ်းဢွၵ်ႇၼမ်ႉမၼ်း ၵူၺ်းၵႃႈၼမ်ႉမၼ်းၼၼ်ႉ ပဵၼ်ၶွင်ၽႅၼ်ႇလိၼ် ပဵၼ်ၶွင်ၽႅၼ်ႇလိၼ် တူၵ်းပဵၼ်ၶွင်ၽႅၼ်ႇလိၼ်။ ၵူၺ်းၵႃႈ တႃႇတေၶုတ်းၼမ်ႉမၼ်းမႃးလႆႈၼၼ်ႉ မၼ်းသမ်ႉ တီႈလိၼ်ၼၼ်ႉ သမ်ႉပဵၼ်ၸဝ်ႈၶွင်ၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်း ပဵၼ်ၸဝ်ႈၶွင်မၼ်း။ ၵမ်းၼႆႉ ဢၼ်ပဵၼ်လူင်ပွင်ၸိုင်ႈၼႆႉ တေလႆႈဢဝ်ငိုၼ်းၼႆႉ ၵႂႃႇပၼ်ၸဝ်ႈၶွင်တီႈလိၼ်တူဝ်ၼႆႉၼႃႇ။ ယွၼ်ႉဝႃႈ ၼႃးမၼ်းဢွၵ်ႇၶမ်းဢႃႈ ၼၼ်ႉၵေႃႈ ၼႃးမၼ်းဢွၵ်ႇၼမ်ႉမၼ်းၼႆႉ ႁဝ်းဝႃႈ ယူႇၵူႈတႅၵ်ႈၶႃႈၼႃႇ။ မိူင်းထႆးၼႆႉ ၶဝ်တေၸိူင်ႉၼၼ် ၶဝ်တေမီးပၵ်းပိူင်ဝႆႉၵမ်းလဵဝ်ၶႃႈ။ တေပၼ်လၢႆလၢၼ်ႉၼႆ ၶဝ်တေတမ်းဝႆႉပၵ်းပိူင်မၼ်းၵမ်းလဵဝ် တေမီးပိူင်တၢႆမၼ်းဝႆႉၵမ်းလဵဝ်ၶႃႈ ဝႃႈ ႁိူၼ်းၽႂ် ပိုၼ်ႉတီႈႁိူၼ်းၽႂ် သူၼ်ၽႂ် ၼႃးၽႂ် ႁႆႈၽႂ် တီႈမၼ်းဢွၵ်ႇၶမ်းၼၼ်ႉ ၼၼ်ႉၵေႃႈ ဢွၵ်ႇထၢၼ်ႇႁိၼ် ဢွၵ်ႇၶူဝ်းၶွင်တႂ်ႈလိၼ်တင်းလၢႆၼၼ်ႉ လူင်ပွင်ၸိုင်ႈၼႆႉ တေလႆႈဢဝ်ငိုၼ်းၼႆႉမႃးယေႃႇ ၸဝ်ႈၶွင်ၽႅၼ်ႇလိၼ်ႁႂ်ႈလႆႈ ၸဝ်ႈၶွင်တီႈလိၼ်ၼၼ်ႉသေလႄႈ ၸင်ႇၵွႆႈၸၢင်ႈမႃးႁဵတ်းဢဝ်လႆႈ။ မိူင်းႁဝ်းၶႃႈၼႆႉ တူၺ်းၶႃႈလူး ၵဝ်ႈၵၢင်ႉၶဝ်မႃးဢဝ် တီႈပီႈၼွင်ႉတႆးႁဝ်းၶႃႈ တင်းသႅၼ်ဝီၼႆႉ ၶဝ်မႃးၶုတ်းၶမ်းၼႆႉ ၶဝ်ဢမ်ႇၸႂ်ႈပၼ်ႁင်းၶႃႈၼႃႇ။ မၢင်ၵေႃႉၼႆႉ မၢင်ၵေႃႉၵေႃႈ တေပၼ်ၽွင်ႈဢႃႈၼႃႇ ၵူၺ်းၵႃႈ ဢမ်ႇလႆႈၼမ် ယူႇတီႈၶဝ်တႅပ်းတတ်းၵႂႃႇ မၼ်းၸင်ႇပိူင် မီးပၵ်းပိူင်မၼ်းၶႃႈၼႃႇ။ တႄႉတႄႉၼႆႉ ၽႅၼ်ႇလိၼ်ႁဝ်း တႂ်ႈလိၼ်ႁဝ်း တႂ်ႈလိၼ်ဢၼ်ႁဝ်းၵုမ်းၵမ်ဝႆႉလႄႈ မၼ်းၵေႃႈဢွၵ်ႇငိုၼ်းဢွၵ်ႇၶမ်းၼႆႉ မၼ်းဢမ်ႇၸႂ်ႈၶွင်ၵူၼ်းမိူင်းၼႃႇ။ ၵူၺ်းၵႃႈ မၼ်းပဵၼ်ၶွင်ၽႅၼ်ႇလိၼ် ၶွင်ၽႅၼ်ႇလိၼ်ဝႃႈၼၼ်ႉ ဢမ်ႇၸႂ်ႈၵွၼ်ႇတႃႇၵူၼ်းၵေႃႉလႂ်ၵေႃႉၼိုင်ႈ ပဵၼ်တွၼ်ႈတႃႇၵူၼ်းတင်းၸိုင်ႈမိူင်းၶႃႈ။ ပိူၼ်ႈတေမႃးၶုတ်းဢဝ်ၵႂႃႇသေ ဢဝ်ၵႂႃႇၶၢႆၼႆႉ ဢဝ်ၵႂႃႇႁဵတ်းသေၸိူဝ်ႉသေလွင်ႈၼႆႉ ပိူၼ်ႈၵေႃႈၶိုၼ်းဢွၵ်ႇမႃးပူၵ်းပွင်ၵၼ် ပိူၼ်ႈႁဵတ်းၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ မိူင်းႁဝ်းၶႃႈၼႆႉ ပၢင်လဵင်ႉဝူဝ်းလဵင်ႉၵႂၢႆးႁဝ်း မၢင်ၵေႃႉၼႆႉ ၵႂႃႇဢွၵ်ႇ လႄႇထၢတ်ႈလႄႇဢိူတ်ႉ မိူၼ်ၸိူင်ႉသူၼ်ၶဝ်ႈၶဵဝ်ၶႃႈ မိူၼ်ၸိူင်ႉၼင်ႇပီႈၼွင်ႉတႆးႁဝ်း ဢၼ်ယူႇပွတ်းၵေးသီးၸိူဝ်းၼႆႉၼေႃႈ ပွတ်းၵေးသီး မိူင်းၵၢဝ် ၼွင်သွမ်းၸိူဝ်းၼႆႉၶႃႈၼႃႇ။ ၶဝ်ႁဵတ်းမႃး ၶဝ်ႁဵတ်းသူၼ်ၼႆႉၶွင်ၶဝ် ၶဝ်မီးၶိူင်ႈၸႅတ်ႈၶႃႈလူး ၶဝ်ႁဵတ်းၵိၼ်ၼိူဝ်ၼင်လိၼ်ၼႆႉၶႃႈလႄႈ ပဵၼ်သူၼ်ထူဝ်ႇၼဝ်ႈၶဝ်ႈၶႄႇၶဝ် ပိူၼ်ႈမႃးၸႅတ်ႈမႃးသင်တူၺ်းၼႆႉ မၼ်းဢွၵ်ႇမႃးလႄႇဢိူတ်ႉလႄႇထၢတ်ႈ ထၢၼ်ႇႁိၼ်ဝႃႈၼႆ ပိူၼ်ႈဝႃႈၵေႃႈ ငိုၼ်းယေႃႇပၼ်ၶဝ် ဢိတ်းဢွတ်းဝႃႈတႄႉ 100 200 300 100,000 ၼႆ ငိုၼ်းမၢၼ်ႈ ပိူၼ်ႈၵေႃႈႁႆႈၵႂႃႇၼႃႇ ဢမ်ႇဢဝ်ၶဝ်ႈၽႅၼ်ႇလိၼ်ၶႃႈ။ ပိူၼ်ႈဢဝ်ၵႂႃႇသၢင်ႈဢဵၼ်ႁႅင်း ပိူၼ်ႈၵႂႃႇၶၢႆၵေႃႈ သိုဝ်ႉၶိူင်ႈၵွင်ႈၵၢင်ႇ ၶိုၼ်းၸၼ်ၶိုၼ်းၵၢပ်ႈ ပေႃးမီးငိုၼ်းမႃးၼႆ ပိူၼ်ႈၶိုၼ်းပူၵ်းပွင်ၵူၼ်း ပိူၼ်ႈမီးပိင်ႇၺႃႇၼမ်ႉၵတ်ႉ ၶိုၼ်းမႃးၸႂ်ႉတိုဝ်းဝႃႈ တႆးႁဝ်းဢမ်ႇလႆႈသင်ၶႃႈ တေႃႈတေလႆႈၵႃႈယေႃႇၼႆႉလႄႈတႄႉ မၢင်ၵေႃႉၼႆႉ ပိူၼ်ႈပၢႆႁုပ်ႈသိမ်းလၢႆထႅင်ႈၼႃႇ။ ဢၼ်ၼႆႉပွင်ႇဝႃႈ ပေႃးႁဝ်းမႃးတူၺ်းတႆးႁဝ်းၼႆႉ ႁဝ်းၶႃႈလႄႇတူၺ်းတီႈယူႇတႆးၼႆႉ ၵိၼ်းတႄႉတႄႉၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ ဢွၼ်ၵၼ်မႃးပိုင်ႈဢိင်ၸွမ်းတပ်ႉသိုၵ်းၶဝ် ယူႇၸွမ်းၸိၵ်းႁူၺ်ႈပၢႆလွႆ ပၢၼ်းတပ်ႉယၵ်ႉၼႃႈၽၢၵ်ႇ ဢွၼ်ၵၼ်မႃးႁဵတ်းႁိူၼ်းႁဵတ်းယေးယူႇ ဢွၼ်ၵၼ်ႁဵတ်းႁႆႈႁဵတ်းသူၼ် တႃႇႁႃၵိၼ်လဵင်ႉတွင်ႉၼႆႉ ႁဵတ်းသင်လႄႈ ႁဝ်းလႆႈမႃးၸိူင်ႉၼႆၼႃႇ ယွၼ်ႉပိူဝ်ႈၵူၼ်းယိပ်းၵွင်ႈႁဝ်းၶႃႈၼၼ်ႉ မၼ်းလႆႈႁဵတ်းၵၢၼ်ဝၢၼ်ႈမိူင်းႁဝ်းၶႃႈၼႃႇ တီႈပူၼ်ႉမႃးၼႃႇ မၼ်းယိပ်းၵွင်ႈႁႂ်ႈႁႃငိုၼ်းၼႆၶႃႈလႄႈ မၼ်းယိပ်းၵွင်ႈႁႂ်ႈသၢင်ႈပၢႆးမၢၵ်ႈမီး ယိပ်းၵွင်ႈႁႂ်ႈသၢင်ႈသုၼ်ႇတူဝ် ႁဵတ်းၼႆသေလႄႈ ၵမ်းလိုၼ်းသုတ်းမႃးၼႆႉ ပေႃးပိူၼ်ႈမႃးၼမ် မၼ်းပေႉပိူၼ်ႈဢဝ်ၵမ်းၼၼ်ႉၼႃႇ။ မိူဝ်ႈပိူၼ်ႈပႆႇမႃးလႄႈ ႁဝ်းႁႃးၼႃႇ ႁဝ်းႁႃးၼင်ႇၵၼ် မႅၼ်ႈၵၼ် ၽိူဝ်ႇပိူၼ်ႈမႃး ႁဝ်းႁႃးၵေႃႈလႆႈပၢႆႈတင်းသွင်ၽၢႆႇၼႃႇ။ မိူဝ်ႈလဵဝ်ၼႆႉ ၼႂ်းၼႃႈတီႈၶူဝ်းလၢႆးပိူၼ်ႈႁႆႈၵႂႃႇ ၼႂ်းၼႃႈတီႈၶူဝ်းၶဵဝ်ပိူၼ်ႈႁႆႈၵႂႃႇ ၼႂ်းၼႃႈတီႈပျီႇတူႉၸိတ်ႉပိူၼ်ႈဢဝ်ၵႂႃႇ တႆးႁဝ်းဢမ်ႇလႆႈသင် လိူဝ်သေၸွမ်းလႃႇၵေႃႈ ဢမ်ႇလႆႈမီးသင်ဢေႃႈ။ ဢၼ်ၼၼ်ႉၼႃႇ ပွင်ႇဝႃႈ တႆးၼႆႉ ဢမ်ႇၵႄႈဢမ်ႇၶႅၼ်ႇၸႂ် ၵူၺ်းၵႃႈ ဢွၵ်းဢေႃၽူႈၼမ်းႁဝ်း ဢမ်ႇတၼ်းပိူၼ်ႈ မွၵ်ႈၵႃႈၼၼ်ႉၵူၺ်းၼႃႇ။ ဢွၵ်းဢေႃၽူႈၼမ်းႁဝ်း ဢမ်ႇတၼ်းပိူၼ်ႈ ဢွၵ်းဢေႃၽူႈၼမ်းႁဝ်းၼႆႉ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသၢႆး ဢဝ်လူတ်ႉဢဝ်ၵႃးပဵၼ်ယႂ်ႇ ဢဝ်ႁိူၼ်းဢဝ်ယေးပဵၼ်ယႂ်ႇ လုၵ်ႈဢဝ်မေးပဵၼ်ယႂ်ႇလႄႈ ဢၼ်ၼႆႉ ႁဝ်းလႆႈသုမ်းမႃးၼႆႉ တေႃႇၼႃႈတၼ်းတႃမႃး ႁၼ်ၸႅင်ႈလႅင်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေႃႈဝႃႈ ႁဝ်းၶႃႈမႃးတူၺ်းၼႆႉ မိူင်းတႆးပွတ်းႁွင်ႇၼႆႉ ငဝ်းလၢႆးမၼ်းၼႆႉ ပေႃးတူၺ်းလႆႈ မိူၼ်ႁၢင်ႈလီၶိုၼ်ႈယဝ်ႉၼႃႇ မိူၼ်ၸိူင်ႉၼင်ႇ ၵဝ်ႈၵၢင်ႉၵေႃႈ ၶဝ်ႈမႃးၵေႃႈ သူၼ်းတုမ်ၵူၼ်းမိူင်း ၶဝ်ႈမႃးဝဵင်းၵူတ်ႉၶၢႆ ၶဝ်ႈမႃးဝၼ်းဢွၼ်တၢင်းသုတ်း တီႈၶဝ်သိမ်းလႆႈၼႆႉ ၵဝ်ႈၵၢင်ႉၶဝ်ဝႃႈႁိုဝ် ၵူၼ်းၸၢႆးၵူႈၵေႃႉ ဢႃယု 18 ၼႆႉ တေလႆႈႁဵတ်းသိုၵ်းၵူႈႁိူၼ်းဢေႃႈ။